ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 ဝၼ်း လိူၼ်ထူၼ်ႈ 7 ပီ 2025 ၼႆႉၶႃႈၼေႃႈ။ ဢမ်ႇလႆႈမႃးႁူပ်ႉထူပ်းၵၼ် ဢမ်ႇလႆႈမႃးတွင်ႈတၵ်ႉၵၼ်ၼႂ်းၾဵတ်ႉသ်ပုၵ်ႉ ၼႂ်းဢွၼ်ႇလၢႆး ၼႂ်းယူႇထုပ်ႉၼႆႉၵေႃႈ ႁိုင်ၼၢၼ်းယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းဝူင်ႈဝၢင်းၶၢဝ်းယၢမ်းၼႆႉၵေႃႈ ၵၢၼ်ငၢၼ်းၽႃႇရၵိတ်ႉၵေႃႈ မီးၼမ်ၼႆၶႃႈၼေႃႈ။ ဢမ်ႇပေႃးၶႂ်ႈတူဝ်ၶႂ်ႈတၼ်းၼႆလႄႈ ဢမ်ႇလႆႈမႃးတွင်ႈတၵ်ႉပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ၶမ်ႈၼႆႉၵေႃႈ မႃးတွင်ႈတၵ်ႉပီႈၼွင်ႉၶဝ်ထႅင်ႈၶမ်ႈၼိုင်ႈၼႆၶႃႈၼေႃႈ။ ၶမ်ႈၼႆႉၵေႃႈ လႆႈဝႃႈမႃးလိုၵ်ႉဝႆႉၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၶၢဝ်ႇဝၢၼ်ႈၵၢၼ်မိူင်းႁဝ်းၶႃႈၼႆၶႃႈၼေႃႈ။ ၶၢဝ်ႇဝၢၼ်ႈၵၢၼ်မိူင်းတႆးႁဝ်းၶႃႈတႄႉၵေႃႈ တၢင်းတပ်ႉသိုၵ်း SSPP လႄႈ တၢင်းၵူဝ်းၵၢင်ႉ MNDAA ၶဝ်ၶႃႈၼေႃႈ ဢၼ်လႆႈဢုပ်ႇဢူဝ်းၵၼ် ငူပ်ႉငီႉၵၼ်ၶႃႈၼေႃႈ တၢင်းမိူင်းသႅၼ်ဝီပုၼ်ႉၶႃႈၼေႃႈ။ ယဝ်ႉၵေႃႈ ၽၢႆႇလႂ်ၵေႃႈ ဢမ်ႇလႆႈထွၼ်ထွႆ ဢမ်ႇလႆႈထွႆထွၼ်တပ်ႉသိုၵ်းၼႆၶႃႈၼေႃႈ။ SSPP ၸႂ်ႉၵူဝ်းၵၢင်ႉၶဝ်ထွၼ်ဢွၵ်ႇၼႂ်းပိုၼ်ႉတီႈၼမ်ႉမႃႉ ၸိူဝ်းၼႆႉၵေႃႈ ဢမ်ႇလႆႈထွၼ်ဢွၵ်ႇၼႆၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ၵူဝ်းၵၢင်ႉၶဝ်ၵေႃႈ တိုၵ်ႉသိုပ်ႇယူႇၸွမ်းထုင်ႉၼမ်ႉမႃႉ သီႇပေႃႉ ၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူဝ်းၵၢင်ႉၶဝ်ၼႆႉၵေႃႈ ဢဝ်ၼိူဝ်ႉဢဝ်လိူတ်ႈသေ လႆႈတိုၵ်းဢဝ်တီႈမၢၼ်ႈ ယိုဝ်းတီႈမၢၼ်ႈမႃးၼၼ်ႉၶႃႈၼႃႇ။ တိုၵ်းဢဝ်တီႈမၢၼ်ႈ ယိုဝ်းတီႈမၢၼ်ႈမႃး ၶဝ်လႆႈယဝ်ႉၼႆၵေႃႈ ၵမ်းၼႆႉ SSPP ၵေႃႈသမ်ႉ ၸႂ်ႉၵူဝ်းၵၢင်ႉထွၼ်ဢွၵ်ႇၼႆၵေႃႈ ၵူဝ်းၵၢင်ႉၵေႃႈပႆႇထွၼ်ၼႆၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၼႆၵေႃႈ တၢင်းမိူင်းတႆးပွတ်းႁွင်ႇၵေႃႈ ၶၢဝ်ႇငၢဝ်းၵေႃႈ သုၵ်ႉသၵ်ႉဝုၼ်ႈဝၢႆးၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးတူၺ်းတၢင်းမိူင်းၼွင်ၶဵဝ်ၶႃႈၼေႃႈ။ မိူင်းၼွင်ၶဵဝ်ၵေႃႈ တပ်ႉသိုၵ်းမၢၼ်ႈၶဝ်ဢဝ်မၢၵ်ႇၶႃႈၼေႃႈ ဢဝ်ႁိူဝ်းဝိၼ်ၾၢႆႇတိူဝ်ႇၼႆၶႃႈၼေႃႈ ၸႅတ်ႉၾၢႆႇတိူဝ်ႇ မႃးပွႆႇမၢၵ်ႇသႂ်ႇ ၼႂ်းဝဵင်းၼွင်ၶဵဝ်ထႅင်ႈၶႃႈၼေႃႈ တၢင်းဝဵင်းၵျွၵ်ႉမႄး ၸိူဝ်းၼႆႉၶႃႈၼေႃႈ။ တိူဝ်ႉႁႂ်ႈၵျွင်းမုၼ်ၸဝ်ႈၵေႃႈ လႆႈလူႉလႆႈၵွႆၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ တုမ်ႉတိူဝ်ႉပႃးႁိူၼ်းၵူၼ်းမိူင်းၵေႃႈ လႆႈတၢႆၵႂႃႇၵမ်ႈၽွင်ႈၼႆၶႃႈၼေႃႈ။ ယဝ်ႉၵေႃႈ သိုၵ်းပလွင် TNLA ၶဝ်ၵေႃႈ လႆႈတၢႆၼႆၶႃႈၼေႃႈ။ လႆႈသုမ်းၵွင်ႈၵၢင်ႇလၢၵ်ႈၼၢၵ်ႈပႃးၼႆၶႃႈၼေႃႈ။ ၼႆၵေႃႈ ပၢင်တိုၵ်း တၢင်းမိူင်းႁဝ်းၵေႃႈ တိုၵ်ႉသုၵ်ႉသၵ်ႉဝုၼ်ႈဝၢႆး ႁၢဝ်ႈႁႅင်းၼႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇႁူႉဝႃႈ မၼ်းတေၵတ်းတေယဵၼ်မိူဝ်ႈလႂ်ၼႆၶႃႈၼေႃႈ။ မိူင်းႁဝ်းၶႃႈၵေႃႈ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈ လႆႈတုၵ်ႉၶ လႆႈၶၢၼ်ၸႂ်ၼႃႇၼႆၶႃႈၼေႃႈ။ လႆႈတုၵ်ႉၶ လႆႈၶၢၼ်ၸႂ်ၼႃႇ။ ပေႃးၸူးၸႂ်ႁဝ်းၶႃႈဝႃႈတႄႉ ၶႂ်ႈႁႂ်ႈမိူင်းတႆးႁဝ်းၶႃႈၼႆႉ ၵတ်းယဵၼ်ၶႃႈၼေႃႈ။ ၶႂ်ႈႁႂ်ႈမၼ်းပဵၼ်မိူင်းႁူမ်ႈတုမ်ၸႅတ်ႈၸၢင်ႇၶႃႈၼေႃႈ။ ၾႅတ်ႇတရႄႇ တီႇမူဝ်ႇၶရေႇသီႇ ၸႅတ်ႈၸၢင်ႇၼၼ်ႉၶႃႈၼေႃႈ။ ဢၼ်တီႈ ၸဝ်ႈၽႃႉၶဝ် ၶႂ်ႈလႆႈၶႂ်ႈပဵၼ်ၼၼ်ႉတႄႉၵေႃႈ ၶႂ်ႈလႆႈမိူင်းႁူမ်ႈတုမ်ၸႅတ်ႈၸၢင်ႇၶႃႈၼေႃႈ။ ၵူၺ်းၵႃႈ မၢၼ်ႈၼႆႉ ဢမ်ႇယွမ်းႁဵတ်းမိူင်းႁူမ်ႈတုမ်ၸႅတ်ႈၸၢင်ႇၶႃႈၼေႃႈ။ မႂ်ႇသုင်ၶႃႈ ၸဝ်ႈသြႃႇႁဝ်း မၢဝ်းၶမ်းၶႃႈၼေႃႈ။ ၸဝ်ႈသြႃႇႁဝ်းၶႃႈ မၢဝ်းၶမ်း မႂ်ႇသုင်ၶႃႈ ၼွင်ႉၸၢႆးဝၼ်းၶႃႈၼေႃႈ။ ทำอาหารพื้นบ้านคนไต ၼႆၶႃႈၼေႃႈ။ ပီႈၸၢႆးၶမ်းလၢဝ် ၽူႈဢၢၼ်ႇၶၢဝ်ႇ ၶိုၵ်ႉတွၼ်းႁဝ်းၶႃႈ ဢဝ်ယိၼ်းၸူမ်းယႂ်ႇၼမ်ၼမ်ၼႆၶႃႈၼေႃႈ။ ၼွင်ႉၸၢႆးဝၼ်းႁဝ်း တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ။ တင်းၸဝ်ႈသြႃႇႁဝ်းၶႃႈၶႃႈၼေႃႈ။ ၶမ်ႈၼႆႉၵေႃႈ ၶႃႈၵေႃႈလႆႈမႃးလိုၵ်ႉၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ငၢၼ်းၵေႃႈ ဢမ်ႇတူဝ်ႈဢမ်ႇတၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈမိူင်းတႆးႁဝ်းၶႃႈၵေႃႈ သုၵ်ႉသၵ်ႉ ၵၢၼ်ဝၢၼ်ႈၵၢၼ်မိူင်းႁဝ်း သုၵ်ႉသၵ်ႉၼႃႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုၵ်းႁဝ်းယိုတ်းဢႃႇၼႃႇဢမ်းၼၢတ်ႈၵၼ် ႁိမ်ၵၼ် ၵေႃႉလႂ်ၵေႃႈၶႂ်ႈပဵၼ်ၸဝ်ႈ ၵေႃႉလႂ်ၵေႃႈၶႂ်ႈပဵၼ်ၶုၼ်ၶႃႈၼေႃႈ။ သင်ဝႃႈမၼ်းပဵၼ်မိူင်းတီႇမူဝ်ႇၶရေႇသီႇ မိူၼ်ၸိူင်ႉၼင်ႇမိူင်းထႆးၶႃႈၼေႃႈ မိူင်းပရႃႉၸႃႇထိပတႆးၼႆႉတႄႉၵေႃႈ လီတႄႉလီဝႃႈၶႃႈၼေႃႈ မိူင်းႁဝ်းၼႆႉ။ ၸဝ်ႈၽႃႉႁဝ်းၶႃႈၵေႃႈ ယိူင်းဢၢၼ်းဝႆႉ ၶႂ်ႈႁႂ်ႈပဵၼ်မိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇ မိူင်းပရႃႉၸႃႇထိပတႆး မိူၼ်ၸိူင်ႉၼင်ႇမိူင်းထႆးၼႆၶႃႈၼေႃႈ။ ၵူၺ်းၵႃႈ မၢၼ်ႈၶဝ်ဢမ်ႇယွမ်းႁဵတ်းၸွမ်းၶႃႈၼေႃႈ။ မၢၼ်ႈၶဝ်ႁမ်ႉႁုပ်ႈဢဝ်ၵႂႃႇပႅတ်ႈမူတ်းၶႃႈၼေႃႈ။ ယဝ်ႉၵေႃႈ ႁႅမ်တၢႆၸဝ်ႈၽႃႉႁဝ်း လွၵ်ႇလႅၼ်ၸဝ်ႈၽႃႉႁဝ်း လူင်းၵႂႃႇယၢၼ်ႇၵုင်ႇႁေလႄႈ ဝႃႈႁဝ်းတေပၼ်မိူင်းတႆးသူဢိူဝ်ႈၼႆ မႃးလႄႈ မႃးယၢၼ်ႇၵုင်ႇလႄႈၼႆ ၸဝ်ႈၽႃႉႁဝ်းၶႃႈ မိူင်းတႆးၵေႃႈ လႆႈလူင်းၵႂႃႇယၢၼ်ႇၵုင်ႇၶႃႈၼေႃႈ။ ႁဵတ်းၼၼ်ႁေလႄႈ ၵႂႃႇပၼ်တီႈယူႇတီႈၵိၼ်တီႈၼွၼ်း ၸဝ်ႈၽႃႉႁဝ်းၶႃႈ ၼွၼ်းၼႂ်းႁူင်းႁႅမ်း ဢၼ်ၶိုၵ်ႉၶိုၵ်ႉလူလူၼၼ်ႉၶႃႈၼေႃႈ။ ၽိူဝ်ႇတီ 3 မႃးၼႆႉ 2 မူင်း 3 မူင်းၵၢင်ၼႂ်ၼႆႉၼႃႇ မၢၼ်ႈၼႆႉ ဢဝ်ဢဵၼ်ႁႅင်းသိုၵ်းႁေ မႃးဝႅတ်ႉလွမ်ႉႁူင်းႁႅမ်းႁေၵေႃႈ ၺွပ်းၸဝ်ႈၽၢတ်ႈႁဝ်းၶႃႈ ႁဝ်းၵႂႃႇတူၵ်းၶွၵ်ႈတူၵ်းထွင်ႇ ၵႂႃႇႁႅမ်တၢႆၵႃႈလႂ်ၵေႃႈ ဢမ်ႇႁူႉ တေႃႇထိုင်ဝၼ်းမိူဝ်ႈၼႆႉၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၸဝ်ႈၽၢတ်ႈတႆးႁဝ်းၶႃႈတႄႉၵေႃႈ ၶႂ်ႈလႆႈမိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇၸႅတ်ႈၸၢင်ႇ မိူင်းႁူမ်ႈတုမ်ၸႅတ်ႈၸၢင်ႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ မၢၼ်ႈၶဝ်သမ်ႉ ၶႂ်ႈယိုတ်းဢဝ်ၵႂႃႇပဵၼ်ၶွင်ၶဝ်ၵေႃႉလဵဝ်ၼၼ်ႉၶႃႈၼႃႇ။ ပေႃးႁဵတ်းၼၼ်ယဝ်ႉၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ဢမ်ႇႁၢၼ်ႉၸႂ်၊ ၵူၼ်းၵူႈၸၢဝ်းၶိူဝ်းၼႆႉၵေႃႈ ဢမ်ႇႁၢၼ်ႉၸႂ်ႁေလႄႈ ဢွၼ်ၵၼ်ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁေ လုၵ်ႉၽိုၼ်ႉတေႃႇသူႈ တိုၵ်းတေႃးၶိုၼ်းသိုၵ်းမၢၼ်ႈၼၼ်ႉၶႃႈၼႃႇၼေႃႈ မႃးပၢၼ်သိုပ်ႇပၢၼ်။ ၵူၺ်းၵႃႈ လၢႆးလုၵ်ႉၽိုၼ်ႉ လၢႆးတိုၵ်းတေႃးႁဝ်းၶႃႈၼႆႉ မၼ်းသမ်ႉပႆႇၸႂ်ႈမဵဝ်းမၼ်းၶႃႈၼေႃႈ။ မၼ်းလုၵ်ႉၽိုၼ်ႉၽႂ်လုၵ်ႉၽိုၼ်ႉမၼ်း တိုၵ်းၽႂ်တိုၵ်းမၼ်း ႁဵတ်းၼႆ ဢမ်ႇထိုင်တီႈႁွတ်ႈယွတ်ႈတီႈပၢႆလႆႈသေပွၵ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇမၢၼ်ႈ မိူဝ်ႈဢွၼ်တၢင်းသုတ်းၼႆႉ မၢၵ်ႇၵွင်ႈၼတ်ႉလႅၵ်ႈၼႆႉၶႃႈၼေႃႈ၊ ထႆးႁဝ်းဝႃႈ မၢၵ်ႇၵွင်ႈၼတ်ႉလႅၵ်ႈၼႆႉ လုၵ်ႈပိုၼ်ၼတ်ႉလႅၵ်ႈၼႆႉ ပဵၼ်သိုၵ်းယၶႅင်ႇၶဝ်ၶႃႈၼေႃႈ၊ သိုၵ်းၵလဵင်ႇၶဝ်ၼၼ်ႉၶႃႈၼေႃႈ၊ ယိုဝ်းမၢၼ်ႈဢွၼ်တၢင်းပိူၼ်ႈသုတ်းၶႃႈ၊ ယိုဝ်းဢွၼ်တၢင်းသိုၵ်းတႆးႁဝ်းၶႃႈၵွၼ်ႇ ယိုဝ်းမၢၼ်ႈၼႆႉၶႃႈၼႃႇ။ သိုၵ်းၵလဵင်ႇၶဝ်ၼႆႉ ယိုဝ်းမၢၼ်ႈ ယိုဝ်းတႄႉယိုဝ်းဝႃႈၶႃႈၼေႃႈ၊ ၵေႃႈဢမ်ႇဢွင်ႇမၢၼ်မႃး၊ ၵွပ်ႈပိူဝ်ႈဝႃႈ ၼႂ်းသိုၵ်းၵလဵင်ႇၶဝ်ၵေႃႈတႅၵ်ႇၵၼ်၊ မီးၵလဵင်ႇပုတ်ႉလႄႈ ၵလဵင်ႇၶိတ်ႉၵေႃႈ ဢမ်ႇမႅၼ်ႈၵၼ် ႁဵတ်းၼႆၶႃႈၼေႃႈ။ ၵလဵင်ႇပုတ်ႉၼႆႉၵေႃႈ ႁမ်ႉမႃးၶဝ်ႈႁူမ်ႈၸွမ်းမၢၼ်ႈၶႃႈၼႃႇၼေႃႈ၊ ၵလဵင်ႇၶိတ်ႉၵေႃႈ ႁမ်ႉယိုဝ်းမၢၼ်ႈ ႁဵတ်းၼႆ။ မိူၼ်တႆးႁဝ်း တႆးႁဝ်းၵေႃႈ ၶူဝ်းလၢႆးလႄႈ ၶူဝ်းၶဵဝ်ၵေႃႈ ဢမ်ႇပဵၼ်ဢၼ်လဵဝ်ၵၼ်လႆႈၶႃႈၼေႃႈ။ မိူဝ်ႈတႄႇၸႃႉတႄႇတႄႇလႅၵ်ႈလႅၵ်ႈမၼ်းတႄႉၵေႃႈ ပဵၼ်ဢၼ်လဵဝ်ၵၼ်ယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸုမ်းတႆးၵျွင်းၶဝ်ၼႆႉ ထၢင်ႇလဵၵ်ႉၸဝ်ႈၼွႆႉသေႃးယၼ်ႇတႃႉၶႃႈၼေႃႈ။ တႅၵ်ႇၽၢတ်ႇဢွၵ်ႇၸဝ်ႈၼွႆႉသေႃးယၼ်ႇတႃႉ ၵႂႃႇတီႈတပ်ႉပၢင်တွင်းမိူင်းၽၢင်ႁေ သမ်ႉၶိုၼ်းၵႂႃႇတင်ႈတီႈတပ်ႉတႃႈတွၼ်းပုၼ်ႉၶႃႈၼေႃႈ။ ယဝ်ႉၵေႃႈ မီးၸဝ်ႈသိူဝ်ဝၼ်းၼႆႉ မႃးၶဝ်ႈႁူမ်ႈၶဝ်ႁေၼႆ ၶဝ်ၵေႃႈမီးဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈလႄႈ ဢဵၼ်ႁႅင်းၵူၼ်းၶိုၼ်ႈမႃးၼၼ်ႉၶႃႈၼႃႇၼေႃႈ၊ တႆးၵျွင်းၼႆႉၶႃႈၼေႃႈ။ ဢဝ်ၵႂႃႇယဵၼ်းပဵၼ်သိုၵ်းတႆးဝၢၼ်ႈႁႆးယူႇဝၼ်းမိူဝ်ႈၼႆႉၶႃႈၼေႃႈ။ မိူဝ်ႈငဝ်ႈငႃႇၸႃႇတိမၼ်းတႄႉၵေႃႈ ဝၢၼ်ႈႁႆးလႄႈ လွႆတႆးလႅင်းၼႆႉၵေႃႈ မၼ်းပဵၼ်ဢၼ်လဵဝ်ၵၼ်ၶႃႈၼေႃႈ။ ၽိူဝ်ႇဝႃႈတႆးၵျွင်းၶဝ်ၶႃႈၼေႃႈ ၶိုၼ်းထၢင်ႇလဵၵ်ႉၸဝ်ႈၼွႆႉႁေ တႅၵ်ႇဢွၵ်ႇၽၢတ်ႇယၢၼ်ၸဝ်ႈၼွႆႉၵႂႃႇ ၶိုၼ်းတင်ႈတပ်ႉႁင်းၶဝ် ၶဝ်ဝႃႈပဵၼ်ၸုမ်းတႆးမႂ်ႇၼၼ်ႉၶႃႈၼႃႇ။ တႅၵ်ႇဢွၵ်ႇၵႃႈၼၼ်ႉမႃးႁေလႄႈ ဢဝ်မႃးယဵၼ်းပဵၼ်ယူႇ မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၼၼ်ႉၶႃႈၼႃႇၼေႃႈ။ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ လႆႈတုၵ်ႉၶ လႆႈပၢႆႈလႆႈၽၢတ်ႇဝၢၼ်ႈယၢၼ်မိူင်းၶႃႈၼေႃႈ။ သင်ၸိူဝ်ႉဝႃႈ သိုၵ်းတႆးႁဝ်းၶႃႈ ၶူဝ်းလၢႆးၶူဝ်းၶဵဝ်ၼႆႉ ပဵၼ်ဢၼ်လဵဝ်ၵၼ် ပေႃးဝႃႈၼႆတႄႉ မိူင်းတႆးၼႆႉ ဢမ်ႇၶႂ်ႈလႆႈၵေႃႈ မၼ်းတိုၼ်းလႆႈဢဝ်ၶႃႈၼႃႇ။ ၵဝ်ဢမ်ႇၶႂ်ႈလႆႈဢိတ်းဢဝ် မိူင်းတႆးၵွၼ်းၶေႃၼႆႉၼႆၵေႃႈ မၼ်းတိုၼ်းလႆႈဢဝ်ၶႃႈ၊ မၼ်းတိုၼ်းၵွၼ်းၶေႃၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇၽွမ်ႉႁူမ်ႈပဵၼ်ဢၼ်လဵဝ်ၵၼ်ႁေ ပေႃးၸုမ်းၼိုင်ႈႁႃၵႂႃႇတၢင်းၼႃႈ ၸုမ်းၼိုင်ႈသမ်ႉၸၼ်ၶႃမၼ်းဝႆႉ ႁဵတ်းၼႆတိၵ်းၶႃႈၼႃႇ။ ႁဝ်းၶႃႈၼင်ႇၵၼ်ၵေႃႈ ၶိုၼ်းၸၼ်ၶႃၵၼ် လူမ်ႉၵႂႃႇတိၵ်းတိၵ်း ႁဵတ်းၼႆ ဢဝ်ၵၢၼ်လုၵ်ႉၽိုၼ်ႉႁဝ်းၶႃႈ ယိုတ်ႈယၢဝ်းမႃး တေႃႇထိုင်မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ မိူဝ်ႈပၢၼ်ၸဝ်ႈၶုၼ်သႃႇ ဢဵၼ်ႁႅင်းယႂ်ႇၼၼ်ႉၶႃႈၼေႃႈ၊ မိူဝ်ႈပၢၼ်ၸဝ်ႈၶုၼ်သႃႇ ဢဵၼ်ႁႅင်းယႂ်ႇၼႆႉၵေႃႈ သင် SSPP ၼႆႉၵေႃႈ မႃးႁူမ်ႈႁွမ်းၸဝ်ႈၶုၼ်သႃႇႁေ ဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃ ပေႃးတင်းလႆႈၶႃႈၼေႃႈ။ မိူဝ်ႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ဢဝ်ဢဵၼ်ႁႅင်းၶိုၼ်ႈမိူဝ်းၵႂႃႇမိူင်းတႆးပွတ်းႁွင်ႇၼၼ်ႉ ဢဵၼ်ႁႅင်းမၼ်းၸဝ်ႈယႂ်ႇယဝ်ႉၶႃႈၼေႃႈ။ သင်ၶူဝ်းၶဵဝ်ၼႆႉ ဢဝ်ဢဵၼ်ႁႅင်းႁေ မႃးႁူမ်ႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ပေႃးဝႃႈၼႆၸိုင် ဢၼ်ၼႆႉၵေႃႈ ႁဵတ်းႁႂ်ႈမိူင်းတႆးႁဝ်းၶႃႈၼႆႉ ဢမ်ႇၶႂ်ႈၵွၼ်းၶေႃၵေႃႈ မၼ်းလႆႈၵွၼ်းၶေႃမႃး ႁင်းၵေႃႉလဵဝ်မၼ်းၶႃႈၼေႃႈ။ ၼႆႉၵေႃႈ ႁဝ်းႁမ်ႉၵႂႃႇပဵၼ်ၶိူင်ႈမိုဝ်းၽူႈၶဵၼ်ႁေၶႃႈၼေႃႈ။ ယႃႇပေဝႃႈၸွႆႈထႅမ်ၵၼ်ႁႃႉၼႃႇ၊ ႁမ်ႉပၢႆတိုၵ်း ယိုဝ်းတႆးတေႃႇတႆးႁေ ဢမ်ႇၵႃး သမ်ႉၵႂႃႇႁွင်ႉဢဝ်ဢူၺ်းလီ ဢူၺ်းလီၼၼ်ႉ မႃးတိုၵ်းၸွႆႈႁေၼႆၵေႃႈ ပိူၼ်ႈၵေႃႈထၢင်ႇႁၢင်ႈမႃး ၽဵဝ်ႈမူၺ်ႉၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်းတႆးႁဝ်းၼၼ်ႉၶႃႈၼေႃႈ။ ၶဵင်ႇၸၼ်ၶႃႈၵၼ် ဢမ်ႇပၼ်ၵၼ်ၵႂႃႇတၢင်းၼႃႈႁေၼႆ ၶိူဝ်းတႆးႁဝ်းၶႃႈၵေႃႈ ၸင်ႇၵွႆႈလႆႈလူမ်ႉၸူမ်မႃး တေႃႇထိုင်မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၼၼ်ႉၶႃႈၼႃႇ။ ဢဝ်ၼႆႉၵႂႃႇဝၼ်းတၢင်းၼႃႈၼႆႉၼႆ တေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၵေႃႈ ပႆႇႁၼ်ႁူးလႅင်းမၼ်း ပႆႇႁၼ်တၢင်းမၼ်းၶႃႈၼေႃႈ။ သင်ၸိူဝ်ႉဝႃႈ ၶူဝ်းလၢႆးၶူဝ်းၶဵဝ်ပဵၼ်ဢၼ်လဵဝ်ၵၼ်ၼႆတႄႉၵေႃႈ မိူင်းတႆးၼႆႉ ႁဝ်းဢမ်ႇၶႂ်ႈလႆႈၵေႃႈ မၼ်းတိုၼ်းလႆႈၶႃႈၼေႃႈ။ ဢမ်ႇၶႂ်ႈႁႂ်ႈမၼ်းၵွၼ်းၶေႃဢိတ်းၼႆၵေႃႈ မၼ်းတိုၼ်းၵွၼ်းၶေႃၶႃႈ မိူင်းတႆးၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶူဝ်းလၢႆးၶူဝ်းၶဵဝ် မၼ်းႁူမ်ႈပဵၼ်ဢၼ်လဵဝ်ၵၼ်လႆႈၼၼ်ႉၶႃႈၼေႃႈ။ သင်ဝႃႈမၼ်းႁူမ်ႈပဵၼ်ဢၼ်လဵဝ်ၵၼ်ယဝ်ႉၼႆ မိူၼ်ၸိူင်ႉၼင်ႇဝႃႈ ၸၢဝ်းၶိူဝ်းၸိူဝ်းၼႆႉ ပိူၼ်ႈၵေႃႈတိုၼ်းတေမႃးႁူမ်ႈတႆးႁဝ်းၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ပိူၼ်ႈမႃးႁူမ်ႈတႆးႁဝ်းၼႆၵေႃႈ ပိူၼ်ႈၵေႃႈဢမ်ႇႁတ်းထၢင်ႇလဵၵ်ႉတႆးႁဝ်း ပိူၼ်ႈႁတ်းလူလၢႆႁဝ်းၼၼ်ႉၶႃႈၼႃႇ။ မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉတႄႉၵေႃႈ ဢဝ်ပိူၼ်ႈထၢင်ႇလဵၵ်ႉႁဝ်းၶႃႈၼေႃႈ၊ ပိူၼ်ႈဢဝ်ႁဝ်းၼင်ႇၵၼ်ႁေ ၽိတ်းၵၼ်မေႃးၵၼ်၊ ပိူၼ်ႈဢဝ်ႁူဝ်ႁဝ်းလေႃႇၵၼ်။ ယဝ်ႉၵေႃႈ ဢၼ်ၶၢမ်ႇၸၢၵ်ႇမၼ်းၵေႃႈ ပေႃႈမႄႈၵူၼ်းမိူင်းတႆးႁဝ်းၼၼ်ႉၶႃႈၼႃႇၼေႃႈ။ ၵူၼ်းမိူင်းတႆးႁဝ်းၵေႃႈ လႆႈပၢႆႈၽၢတ်ႇဝၢၼ်ႈယၢၼ်မိူင်း မႃးႁဵတ်းၵိၼ်ၵၢၼ်ယူႇတီႈပႃႇၽိူင်းမိူင်းပိူၼ်ႈၶႃႈၼေႃႈ။ ၵမ်ႈၽွင်ႈၵေႃႈ ပၢႆႈမႃးမိူင်းထႆးၶႃႈၼေႃႈ၊ ၵမ်ႈၽွင်ႈၵေႃႈ ပၢႆႈၵႂႃႇတၢင်းမိူင်းၶႄႇ၊ ၵမ်ႈၽွင်ႈၵေႃႈ ပၢႆႈၵႂႃႇၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ။ ၵူၼ်းတႆးႁဝ်းၶႃႈၼႆႉ ဢၼ်ယူႇတၢင်းၼႂ်းမိူင်းႁဝ်းၵေႃႈ ပေႃးဝၢင်ႈတီႈၵေႃႈ မၢၼ်ႈပေႉၵိၼ်ၶႃႈၼေႃႈ၊ ဝၢင်ႈတီႈၵေႃႈ တပ်ႉသိုၵ်းပလွင်ၶဝ်ပေႉၵိၼ်၊ ဝၢင်ႈတီႈၵေႃႈ ၵူဝ်းၵၢင်ႉၶဝ်ပေႉၵိၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ပူႇၵၢင်ႉပူႇႁဵင်ၼႆႉ တပ်ႉသိုၵ်းၵူဝ်းၵၢင်ႉၶဝ် တီႉၵႂႃႇမတ်ႉၵႂႃႇႁေ ၵႂႃႇပွၵ်ႉၵႂႃႇႁႅမ် တေႃႇပေႃးတၢႆ ၸိူင်ႉၼႆၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ သိုၵ်းတႆးႁဝ်းၵေႃႈ မီးဝႆႉယူႇလၢႆလၢႆ၊ ႁဝ်းၵေႃႈ ဢမ်ႇၸၢင်ႈႁိုဝ်ၵႅတ်ႇၶႄၵင်ႈပၼ်ဝၢၼ်ႈမိူင်းႁဝ်း၊ ဢမ်ႇၸၢင်ႈႁိုဝ်ၵႅတ်ႇၶႄၵင်ႈပၼ်ၸိူဝ်ႉၸၢတ်ႈႁဝ်းၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ် ၵူၼ်းတႆးႁဝ်းၶႃႈၵေႃႈ ၸႃႉဢၼ်မႃးမိူင်းထႆးၵေႃႈ ဢမ်ႇၶႂ်ႈပွၵ်ႈမိူဝ်းယဝ်ႉၼၼ်ႉၶႃႈၼႃႇ။ ၵမ်ႈၽွင်ႈၵေႃႈ ဢမ်ႇမီးတႃႇတေမီးၵႂၢမ်းဝၢင်းၼိူဝ်မိူင်းတႆးႁဝ်းၶႃႈဝႃႈ ပေႃးၵဝ်ပွၵ်ႈမိူဝ်းၶိုၼ်းယဝ်ႉ ၵဝ်တေလွတ်ႈၽေးယူႇႁႃႉ၊ ၵဝ်တေလႆႈႁဵတ်းမႃးႁႃၵိၼ်လဵင်ႉတွင်ႉငၢႆႈယူႇႁႃႉၼႆ ဢမ်ႇမီးတၢင်းမုင်ႈမွင်းသေယဝ်ႉၼႆ မႃးယူႇမိူင်းထႆးၵေႃႈ ပီယၢဝ်းၶၢဝ်းႁိုင်ယဝ်ႉ လုၵ်ႈပိူၼ်ႈၵေႃႈလႆႈဝတ်းဝႆႉတၢင်းမိူင်းၼႆႉႁေၼႆၵေႃႈ ပိူၼ်ႈၵေႃႈသိုဝ်ႉတီႈလိၼ်တီႈႁိူၼ်းတီႈဝဵင်းႁေၵေႃႈ ယူႇၵႂႃႇႁဵတ်းၼႆယဝ်ႉၼႆ ပိူၼ်ႈၵေႃႈပူင်ၸႂ်ဝၢင်းၸႂ်ၵႂႃႇၸိူင်ႉၼၼ်ၼၼ်ႉၶႃႈၼႃႇ။ ၼႆၵေႃႈ ပီႈၼွင်ႉတႆးႁဝ်းၶႃႈၼေႃႈ မိူၼ်ၸိူင်ႉၼင်ႇမိူင်းၶႄႇမိူဝ်ႈၵူႈပွၵ်ႈၶႃႈ၊ မိူင်းၶႄႇမိူဝ်ႈၵူႈပွၵ်ႈ မိူဝ်ႈပၢၼ်သၢမ်ၵူၵ်းၼၼ်ႉၶႃႈၼႃႇ။ မိူင်းၶႄႇမိူဝ်ႈပၢၼ်သၢမ်ၵူၵ်းၼႆႉၵေႃႈ ၵဝ်ၶႂ်ႈပေႉမႂ်း မႂ်းၶႂ်ႈပေႉၵဝ်ၶႃႈၼေႃႈ။ ၵမ်း ၸုမ်းၼၼ်ႉၵႂႃႇႁူမ်ႈပွင်းၸုမ်းၼႆႉ ႁဵတ်းၼႆၶႃႈၼႃႇ။ ၵမ်းၸုမ်းလဝ်ႈပီႇၵႂႃႇႁူမ်ႈပွင်းသုၼ်းၵူၼ်းႁေ ၶိုၼ်းတိုၵ်း ႁဵတ်းၼႆ။ ၵဝ်ႁူမ်ႈပွင်းမႂ်း မႂ်းႁူမ်ႈပွင်းၵဝ်ႁေ ၼင်ႇႁိုဝ်ၸုမ်းၼၼ်ႉပေႃးတေၵူၼ်ႇပင်းလူႉလႅဝ်ၵႂႃႇ ႁဵတ်းၼႆၼၼ်ႉၶႃႈ။ မၼ်းမိူၼ်ၼၼ်လီလီၶႃႈ။ မိူင်းတႆးႁဝ်းၼႆႉၵေႃႈ မိူၼ်ၸိူင်ႉၼင်ႇ RCSS ၽငၢတ်ႇၶိုၼ်ႈမႃးၼႆၶႃႈၼေႃႈ။ ပိူၼ်ႈၶႂ်ႈႁႂ်ႈမၼ်းလူမ်ႉၸူမ်ၶႃႈ။ SSPP သမ်ႉၵႂႃႇႁွင်ႉဢဝ်ဝႃႉၶဝ် ပလွင်ၶဝ် ၵူဝ်းၵၢင်ႉၶဝ် မႃးတိုၵ်းမၼ်း မႃးယိုဝ်းမၼ်း ၼင်ႇႁိုဝ်ပေႃးတေဢမ်ႇၽငၢတ်ႇၶိုၼ်ႈမႃးလႆႈ၊ ၼင်ႇႁိုဝ် RCSS ၼႆႉ ပေႃးတေဢမ်ႇၽငၢတ်ႇၶိုၼ်ႈမႃးလႆႈ၊ ၼင်ႇႁိုဝ် RCSS ပေႃးတေဢမ်ႇမီးႁႅင်း၊ SSPP သမ်ႉၶိုၼ်းၵႂႃႇႁွင်ႉပိူၼ်ႈမႃးႁေ မႃးတိုၵ်းႁဝ်းၼင်ႇၵၼ်ႁေ ၼႆၵေႃႈ RCSS ၵေႃႈ ႁပ်ႉမိုဝ်းဢမ်ႇလႆႈၶႃႈၼႃႇၼေႃႈ။ သီႇၸုမ်းမၢင်ႇၸုမ်းလဵဝ်ၼႆႉၶႃႈၼႃႇ ပႃးၵၼ်လူမ်ႉၸူမ်ႁေၼႆ ဢမ်ႇႁူႉဝႃႈ မိူင်းတႆးႁဝ်းတေလွတ်ႈလႅဝ်းၵွၼ်းၶေႃမိူဝ်ႈလႂ်ၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ SSPP ၼႆႉ ပွႆႇပႅတ်ႈမၢၼ်ႇမႃႇၼႃႉမၼ်းႁေ ၽိူဝ်ႇၵဝ်ၵႂႃႇႁူမ်ႈပိူၼ်ႈ ၵဝ်ႁူမ်ႈတႆးႁဝ်းၼင်ႇၵၼ်ၼႆႉ လီတီႈသုတ်းဢႃႉ။ ၵဝ်ၵႂႃႇယူႇၽၢႆႇတႂ်ႈၸဝ်ႈယွတ်ႈသိုၵ်းၵေႃႈ မၼ်းတေပဵၼ်သင်ၼႆ မၼ်းၵေႃႈဢမ်ႇတၢႆၵႂႃႇၵဝ်ႇ။ သင်ၸဝ်ႈပၢင်ႇၾႃႉၵေႃႈ တႅပ်းတတ်းသဵၼ်ႈၸႂ်ၸိူင်ႉၼႆႁေ လႆႈမႃးႁူမ်ႈပွင်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ သမ်ႉလီယူႇၵမ်းၼိုင်ႈၶႃႈၼႃႇ တၢင်းတေႁၼ်တၢင်းဢွၵ်ႇႁူးလႅင်း။ မိူဝ်ႈလႂ်မႃးၵေႃႈ ၵႂႃႇႁွင်ႉပိူၼ်ႈမႃးပေႉၵိၼ်တႆးႁဝ်း ႁဵတ်းၼႆ ဢူၺ်းလီႁဝ်း ဢူၺ်းလီႁဝ်းၼႆ မိူဝ်ႈလဵဝ်ၼႆႉ ဢူၺ်းလီႁဝ်းၼႆႉ ပိူၼ်ႈမႃးဢဝ်ၼင်လိၼ်ႁဝ်းၶႃႈၵႂႃႇတိၵ်းတိၵ်းယဝ်ႉၶႃႈၼႃႇ။ ပိူၼ်ႈမႃးဢဝ်ၼင်လိၼ်ႁဝ်းၶႃႈၵႂႃႇတိၵ်းတိၵ်း ယဝ်ႉၵေႃႈ ပိူၼ်ႈၵေႃႈဢမ်ႇသၢင်ႈၵိၼ်ႁဝ်း။ မိူၼ်ၸိူင်ႉၼင်ႇဝႃႈ ထုင်ႉၼမ်ႉမႃႉ သီႇပေႃႉၼႆႉ မၼ်းမီးထၢၼ်ႇႁိၼ်ၶႃႈၼႃႇ။ ၵူဝ်းၵၢင်ႉၶဝ် ပိူၼ်ႈမႃးယိုတ်းလႆႈယဝ်ႉ ပိူၼ်ႈၵေႃႈဢမ်ႇထွႆတပ်ႉ ဢမ်ႇထွၼ်တပ်ႉ ပွၵ်ႈမိူဝ်းၶိုၼ်းဢဝ်ၼၼ်ႉၶႃႈၼႃႇ။ SSPP ၵေႃႈ ဢမ်ႇႁတ်းၵႂႃႇတိုၵ်းပိူၼ်ႈ ဢမ်ႇႁတ်းၵႂႃႇယိုဝ်းပိူၼ်ႈဢဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆ ၵူၼ်းမိူင်းၵေႃႈ ဢမ်ႇထုၵ်ႇၵၼ်လူး ပီႈသၢင်ႇ ပီႈသၢင်ႇၵႂၢမ်းၼႆ ပီႈသၢင်ႇၵႂၢမ်းၼႆၶႃႈၼေႃႈ။ ဢေႃႈၶႃႈ ၵူၼ်းမိူင်းၵေႃႈ ဢမ်ႇထုၵ်ႇၵၼ်ၶႃႈၼေႃႈ။ ၵူၼ်းသိုၵ်းၵေႃႈ ဢမ်ႇထုၵ်ႇၵၼ်ၼႆၶႃႈ။ မၼ်းၵေႃႈ တႅၵ်ႇပဵၼ်သွင်ၽၢႆႇဝႆႉၶႃႈၼေႃႈ။ ၵူၼ်းမိူင်းၵမ်ႈၽွင်ႈ သမ်ႉၵေႃႈ ၵႂႃႇပဵၼ်ၸႂ်ၶူဝ်းၶဵဝ်ၵေႃႈမီးၶႃႈၼေႃႈ။ ၵမ်ႈၽွင်ႈၵေႃႈ သမ်ႉၵႂႃႇပဵၼ်ၸႂ်ၶူဝ်းလၢႆး ၼႆၵေႃႈမီးၶႃႈၼႃႇ။ ပိူင်လူင်မၼ်းတႄႉၵေႃႈ လိူဝ်ႁူႉၵူၼ်းသိုၵ်းၽွမ်ႉၵၼ်ၼႆၶႃႈ။ ၵူၼ်းမိူင်းၼႆႉ ဢမ်ႇထုၵ်ႇၵၼ်ၵေႃႈ မၼ်းပဵၼ်သင်ၶႃႈၼႃႇ။ ပေႃးသိုၵ်းႁဝ်းပဵၼ်တပ်ႉၼိုင်ႈဢၼ်လဵဝ်ၵၼ်မႃးၼႆ ၵူၼ်းမိူင်းၼႆႉ ဢမ်ႇၽွမ်ႉၵၼ်ၼႆ ဢမ်ႇပဵၼ်သင်။ မၼ်းတိုၼ်းလႆႈမိူင်းလွတ်ႈလႅဝ်းၵွၼ်းၶေႃ။ ႁဝ်းၶႃႈမႃးတူၺ်းပႃႇတီႇၵၢၼ်မိူင်း မိူင်းထႆးၼႆႉၶႃႈၼႃႇ တူဝ်ယၢင်ႇမၼ်း။ မိူင်းထႆးၼႆႉၵေႃႈ ပိူဝ်ႈဝႃႈတပ်ႉသိုၵ်းပိူၼ်ႈမီးဢၼ်လဵဝ်ၶႃႈၼေႃႈ၊ ပိူၼ်ႈမီးဢၼ်လဵဝ်။ ပႃႇတီႇၵၢၼ်မိူင်းၼႆႉ မီးပဵၼ် 10 ပႃႇတီႇ 20 ပႃႇတီႇ မႃးၶႄႉၶဵင်ႇၵၼ်ၶႃႈၼေႃႈ။ ၽၵ်ႉၵၢၼ်မိူင်းၼႆႉ ၸီႉၼႃႈတမ်တႃလႃႇၵၼ်ၼႂ်းသၽႃးၸိူဝ်းၼႆႉ ၵႃႈဝႃႈၵႃႈပဵၼ်ၶႃႈၼေႃႈ။ တေႃႇပေႃးၶိုၼ်ႈထိုင်လုမ်းတြႃးပုၼ်ႉၼႃႇ။ ၵဝ်ၽွင်ႈလွင်ႈမႂ်း မႂ်းၽွင်ႈလွင်ႈၵဝ် ၽွင်ႈလွင်ႈထိုင်ၼႃႇယူၵ်ႉ ၸိူဝ်းပုၼ်ႉၶႃႈၼႃႇ။ မၼ်းၽိတ်းၵၼ်ႁႃႉ။ ၵူၺ်းၵႃႈဝႃႈ ပေႃးဝႃႈ ပႃႇတီႇၵၢၼ်မိူင်း ဢမ်ႇမႅၼ်ႈၵၼ်တႄႉတႄႉမႃးယဝ်ႉၼႆ ႁဵတ်းႁႂ်ႈဝၢၼ်ႈမိူင်းၼႆႉ ယုင်ႈယၢင်ႈဝုၼ်ႈဝၢႆး ဢူၼ်ႈဢၢၼ်ႇမႃး မီးၵူၼ်းပထူင်မႃးၼႄၵၢင်ၸႂ် ၸွမ်းထၼူၼ်သဵၼ်ႈတၢင်းသၢႆတၢင်းမႃးၼႆၼေႃႈ။ ယဝ်ႉၵေႃႈ ၵမ်းၼႆႉ သိုၵ်းၼႆႉ မၼ်းတေမႃးယိုတ်းဢႃႇၼႃႇၶိုၼ်းၶႃႈၼႃႇ။ ပိူၼ်ႈႁွင်ႉဝႃႈ ပတိဝတ်ႉၼႆၶႃႈၼႃႇ။ သွင်ပွၵ်ႈၼႆႉ မိူဝ်ႈၵူႈပွၵ်ႈၼႆႉ ၸုမ်းသိူဝ်ႈလိူင်သိူဝ်ႈလႅင်ၶဝ် ပထူင်ၼႄၵၢင်ၸႂ်ၵၼ်ၶႃႈၼေႃႈ။ ပထူင်ၼႄၵၢင်ၸႂ်ယဝ်ႉၼႆၵေႃႈ ၵမ်းၼႆႉ မၼ်းဢဝ်ဢမ်ႇလႆႈယဝ်ႉၶႃႈၼေႃႈ၊ ဢဝ်ဢမ်ႇလူင်းဢႃႉ။ သိုၵ်းၼႆႉ ၶိုၼ်းမႃးယိုတ်းဢႃႇၼႃႇႁေ ၵမ်းၼိုင်ႈၶႃႈၼႃႇ။ ပေႃးဝႃႈ သိုၵ်းၶဝ်မႃးယိုတ်းဢႃႇၼႃႇယဝ်ႉၼႆ သိုၵ်းၶဝ်ၵေႃႈ ၶိုၼ်းယိပ်းၵမ်ၵႂႃႇ။ ပေႃးဝႃႈ ဝၢၼ်ႈမိူင်း ၵတ်းယဵၼ်မႃး သငူပ်ႇမႃးယဝ်ႉၼႆၵေႃႈ ၶိုၼ်းဢဝ်ဢႃႇၼႃႇၼၼ်ႉ ဢၢပ်ႈပၼ်ၵူၼ်းမိူင်းႁေ ႁႂ်ႈၵူၼ်းမိူင်းၼႆႉ လိူၵ်ႈတင်ႈၶိုၼ်ႈမႃးမႂ်ႇထႅင်ႈ ႁဵတ်းၼႆၼၼ်ႉၶႃႈၼႃႇ။ မၼ်းမိူၼ်ၼႆၶႃႈ။ မိူင်းထႆးၼႆႉ ၸွင်ႇလႆႈဝႃႈ မၼ်းလူမ်ႉၸူမ်ၵႂႃႇ မိူၼ်မိူင်းႁဝ်း မိူင်းမၢၼ်ႈၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တပ်ႉသိုၵ်းမၼ်းမီးဢၼ်လဵဝ်ၵူၺ်းၶႃႈၼႃႇ မိူင်းထႆးၼႆႉ။ ပေႃးဝႃႈ ၼၵ်ႉၵၢၼ်မိူင်းမၼ်းၽိတ်းၵၼ်မႃးၵျၢမ်းၵျၢမ်း သိုၵ်းၵေႃႈမႃးယိုတ်းဢမ်ႇၼၢတ်ႈႁေၼႆ မိူၼ်ၸိူင်ႉၼင်ႇမိူင်းႁဝ်းၼႆႉ တပ်ႉသိုၵ်းမၼ်းၼမ်ၼႃႇၶႃႈၼႃႇ။ သိုၵ်းၼႆႉ ၶႂ်ႈဝႃႈမီးယူႇၵူႈၸၢဝ်းၶိူဝ်း ၸဵမ်သိုၵ်းမၢၼ်ႈ သိုၵ်းတႆးႁဝ်း၊ သိုၵ်းတႆးႁဝ်းၵေႃႈ သမ်ႉမီးပဵၼ်ႁူလၢႆၸုမ်းၶႃႈၼေႃႈ။ သိုၵ်းတႆးႁဝ်းၵေႃႈ မီးတင်းဝၢၼ်ႈႁႆး မိူင်းလႃး ယဝ်ႉၵေႃႈ လွႆတႆးလႅင်းၶႃႈၼေႃႈ၊ ယဝ်ႉၵေႃႈ ႁမ်ႉတင်းပျီႇတူႉၸိတ်ႉၶႃႈၼေႃႈ။ ပျီႇတူႉၸိတ်ႉၼႆႉၵေႃႈ ၼမ်မၼ်းၼမ်ၶႃႈၼေႃႈ။ သမ်ႉပႆႇပဵၼ်ဢၼ်လဵဝ်ၵၼ်ၶႃႈၼႃႇ။ သင်ၸိူဝ်ႉဝႃႈ သိုၵ်းတႆးႁဝ်းၼႆႉ မၼ်းပဵၼ်ဢၼ်လဵဝ်ၵၼ်မႃး ပေႃးဝႃႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပျီႇတူႉၸိတ်ႉမၢၵ်ႇၵႅင်းၶႃႈၼေႃႈ၊ ပျီႇတူႉၸိတ်ႉၼႃးယၢႆးၶႃႈၼေႃႈ၊ ပျီႇတူႉၸိတ်ႉမႁႃႇၵျႃႇၶႃႈၼေႃႈ၊ ယဝ်ႉၵေႃႈ ပျီႇတူႉၸိတ်ႉဝၢၼ်ႈပၢင်ႇလၢႆးၶႃႈ၊ ပျီႇတူႉၸိတ်ႉတၢင်းယၢၼ်းၶႃႈၼေႃႈ၊ ပူႇမူၼ်းၶဝ်ၸိူဝ်းပုၼ်ႉၶႃႈၼႃႇ။ လၢႆလၢႆ ပျီႇတူႉၸိတ်ႉၼႆႉ ယဝ်ႉၵေႃႈ တၢင်းလွႆတႆးလႅင်းႁေ တၢင်းဝၢၼ်ႈႁႆးႁေ မိူင်းလႃးႁေ ယဝ်ႉၵေႃႈ ပျီႇတူႉၸိတ်ႉၸုမ်းၸဵတ်းႁေ မႃးႁူမ်ႈပွင်ၵၼ်ၼႆ သိုၵ်းႁဝ်းၼႆႉ မၼ်းတေဢၢၼ်ႇႁူဝ်မိုၼ်ႇမၼ်းဢဝ်ၶႃႈၼႃႇ။ သိုၵ်းၼႆႉ မၼ်းတေဢၢၼ်ႇႁူဝ်မိုၼ်ႇမၼ်းယဝ်ႉ။ ယဝ်ႉၵေႃႈ မၼ်းတၢပ်ႈလႆႈၵဵပ်းႁႃသိုၵ်းၵေႃႈတႄႉ ပိူၼ်ႈတေၵႂႃႇႁဵတ်းႁင်းၽႂ်ႁင်းမၼ်းဢဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၼႆ သိုၵ်းႁဝ်းၶႃႈၵေႃႈ ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ် ဢမ်ႇၸၢင်ႈတိုၵ်းဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၼၼ်ႉၶႃႈၼေႃႈ။ ႁႃႉႁႃႉ လၢတ်ႈငၢႆႈထွမ်ႇယၢပ်ႇၶႃႈပီႈ။ တႄႉၶႃႈၼႃႇ လၢတ်ႈတႄႉမၼ်းလၢတ်ႈငၢႆႈယူႇ ႁႂ်ႈမၼ်းၽွမ်ႉၵၼ် ၵူၺ်းၵႃႈမၼ်းဢမ်ႇၽွမ်ႉၶႃႈၼႆႉ မၼ်းယၢပ်ႇၼၼ်ႉၶႃႈၼႃႇ။ လူဝ်ႇလႆႈၽွမ်ႉၵၼ်ၼေႃႈ ၼႆ တၢင်းဝၢၼ်ႈႁႆးၵေႃႈဝႃႈ လူဝ်ႇလႆႈၽွမ်ႉၵၼ်ၼၼ်ႉယဝ်ႉဝႃႈ၊ တၢင်းလွႆတႆးလႅင်းၵေႃႈဝႃႈ လူဝ်ႇလႆႈၽွမ်ႉၵၼ်ၼၼ်ႉၶႃႈၼႃႇ။ လွင်ႈၽွမ်ႉၵၼ်ၼႆႉတႄႉ လၢတ်ႈမႃးပၢၼ်သိုပ်ႇပၢၼ် ၵူၺ်းၵႃႈ ဢၼ်လူင်းမိုဝ်းႁဵတ်းမၼ်းသမ်ႉပဵၼ်မႃးၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆဢႃႇ။ ၼင်ႇႁိုဝ်တႆးႁဝ်းတေၽွမ်ႉၵၼ်ၼႆ ၶႃႈဝူၼ်ႉတူၺ်းၼႆတႄႉ မၼ်းတေမီးယူႇတၢင်းလဵဝ်ၶႃႈ။ တၢင်းလဵဝ်ၼႆႉ ၸိူင်ႉႁိုဝ်ဢႃႇၼႆ မၼ်းလူဝ်ႇႁႂ်ႈၽူႈၶဵၼ်တႆးၼႆႉ ႁမ်ႉပၼ်တႆး ၵူႈၽၢႆႇၵူႈတၢင်းၶႃႈၼႃႇ။ မၢင်ပၼ်တႆးၼႆႉ ႁႂ်ႈမၼ်းၸဵပ်းၸဵပ်း ႁႂ်ႈမၼ်းၵျၢမ်းၵျၢမ်း မၼ်းၸင်ႇၵွႆႈၽွမ်ႉၵၼ်ၶႃႈၼႃႇ။ ပေႃးဝႃႈၽူႈၶဵၼ်ႁဝ်း ဢမ်ႇပႆႇမၢင်ႁဝ်း ၸဵပ်းၸဵပ်းၵျၢမ်းၵျၢမ်းၼႆ ႁဝ်းၵေႃႈတိုၵ်ႉၸႂ်ယႂ်ႇၵၼ်ၼေႃႈ။ ၵဝ်ၵေႃႈဝႃႈၵဝ်ၵျႃႉ မႂ်းၵေႃႈဝႃႈမႂ်းၵျႃႉၼႆ။ သင်ၸိူဝ်ႉဝႃႈ တၢင်းပွတ်းႁွင်ႇၼၼ်ႉ ပလွင်ႁမ်ႉပၼ် SSPP ၵျၢမ်းၵျၢမ်း၊ ၵူဝ်းၵၢင်ႉႁမ်ႉပၼ်ၵျၢမ်းၵျၢမ်း ပေႃးၼႆၸိုင် တႃႇ SSPP မႃးႁူမ်ႈၶူဝ်းလၢႆး မၼ်းမီးၶႃႈၼႃႇ။ လွၵ်းလၢႆးၼႆႉ မၼ်းမီးလွၵ်းလၢႆးၼႆႉၵူၺ်းၶႃႈၼႃႇ။ ပေႃးဝႃႈ တၢင်ႇၽၢႆႇၵေႃႈ တၢင်ႇယူႇၵတ်းယဵၼ် ၵတ်းယဵၼ်ယူႇ ႁဵတ်းၼႆယူႇ ယူႇၵေႃႈ မႃးဢုပ်ႇၵၼ်ႁေၼႆ မႃးပၼ်တၢင်းဢုၼ်ႇၸႂ်ၵူၼ်းမိူင်းဢၼ်ႁေၼႆတႄႉ မၼ်းပႆႇပဵၼ်ဢၼ်လဵဝ်ၵၼ်မႃးလႆႈ။ လွၵ်းလၢႆးပဵၼ်ဢၼ်လဵဝ်ၵၼ်မႃးလႆႈၼႆႉ မၼ်းတေမီးယူႇသွင်လွင်ႈၵူၺ်း ၶႃႈဝူၼ်ႉတူၺ်းၼႆႉၶႃႈၼႃႇ။ ၼိုင်ႈၵေႃႈ လူဝ်ႇႁႂ်ႈၽူႈၶဵၼ်တႆးၼႆႉ ႁမ်ႉပၼ်တႆးၵျၢမ်းၵျၢမ်းၶႃႈၼႃႇ၊ မၼ်းၸင်ႇၵွႆႈၶဝ်ႈႁႃၵၼ်။ သွင်မႃးၵေႃႈ ၽၢႆႇလႂ်ၽၢႆႇၼိုင်ႈ ၵႂၢတ်ႇလၢင်ႉၵၼ် ႁႂ်ႈမၼ်းလၢပ်ႈၶႃႈပႅတ်ႈႁေၽၢႆႇၼႆ မိူၼ်ၸိူင်ႉၼင်ႇ မဝ်ႇၸီႇတူင်း ႁမ်ႉပႅတ်ႈၵျၢင်ႉၶၢႆးသဵၵ်ႉၼၼ်ႉၶႃႈၼႃႇ။ မဝ်ႇၸီႇတူင်း မိူင်းၶႄႇ မၼ်းပဵၼ်ၶွမ်ႇမိဝ်ႇၼိတ်ႉၼၼ်ႉ မၼ်းၶိုၼ်းလုၵ်ႉၽိုၼ်ႉၵျၢင်ႉၶၢႆးသဵၵ်ႉ ဢၼ်တီႈပဵၼ်လူင်ပွင်ၸိုင်ႈၼၼ်ႉၶႃႈၼႃႇ။ ၵျၢင်ႉၶၢႆးသဵၵ်ႉၼႆႉ ဢမ်ႇၶၢမ်ႇႁႅင်းလႆႈႁေလႄႈ ပၢႆႈၶဝ်ႈမႃးမိူင်းတႆး တၢင်းၵဵင်းတုင် ပဵၼ်ၶႄႇၽိူၵ်ႇ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ ၵမ်းလိုၼ်းသုတ်းမႃး မၢၼ်ႈၶဝ် တင်းၸဝ်ႈၾႃႉၶဝ် ႁူမ်ႈၵၼ်ႁေတိုၵ်း ၶဝ်ၵေႃႈဢမ်ႇၶၢမ်ႇလႆႈတၢင်းၼႆႉႁေ ၵေႃႈၶိုၼ်းပၢႆႈၵႂႃႇယူႇၵုၼ်ထႆႇဝၢၼ်ႇပုၼ်ႉၶႃႈၼႃႇ။ ၵႂႃႇယဵၼ်းပဵၼ်ၶႄႇတႆႇဝၢၼ်ႇပုၼ်ႉၼႃႇ။ ၼၼ်ႉ မဝ်ႇၸီႇတူင်း ပၢပ်ႇလၵ်းၶၢပ်ႈပဵၼ်ၼႃႈၵွင်ၵမ်းၼိုင်ႈၶႃႈၼေႃႈ။ မၼ်းလူဝ်ႇပဵၼ်ၸိူင်ႉၼၼ်ၵူၺ်းၶႃႈ တူၺ်းၼႆၶႃႈၼႃႇ။ တႆးႁဝ်းၼႆႉ ၽၢႆႇလႂ်ၽၢႆႇၼိုင်ႈၼႆႉ ႁမ်ႉပၼ်ၵၼ်ၵျၢမ်းၵျၢမ်း ႁႂ်ႈမၼ်းလၢပ်ႈၶၢပ်ႈပဵၼ်ၼႃႈၵွင်ႁေၽၢႆႇ မၼ်းၸင်ႇၵွႆႈပဵၼ်ဢၼ်လဵဝ်ၵၼ်မႃးလႆႈၶႃႈၼႃႇ။ မိူၼ်ၸိူင်ႉၼင်ႇ မိူင်းဝႅတ်ႉၼၢမ်းၵေႃႈ မိူၼ်ၼၼ်ၶႃႈၼေႃႈ။ မိူင်းဝႅတ်ႉၼၢမ်းၼႆႉ ဝႅတ်ႉၼၢမ်းတႂ်ႈ ဝႅတ်ႉၼၢမ်းၼိူဝ်ၼႆႉ မၼ်းမီးသွင်ဝႅတ်ႉၼၢမ်း မိူဝ်ႈၵူႈပွၵ်ႈၶႃႈၼႃႇ။ ဢမ်ႇမႅၼ်ႈၵၼ်ႁေပွၵ်ႈ မိူၼ်ၶူဝ်းလၢႆးတင်းၶူဝ်းၶဵဝ်ႁဝ်းၼႆႉလီလီဢႃႉ။ ၵမ်းၼႆႉ ဝႅတ်ႉၼၢမ်းၼိူဝ်ၼႆႉ သမ်ႉလႆႈတၢင်းၸွႆႈထႅမ်တီႈရတ်ႉသျႃးၶႃႈၼေႃႈ တၢင်းၶႄႇ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၶွမ်ႇမိဝ်ႇၼိတ်ႉ။ ၵမ်းၼႆႉ ဝႅတ်ႉၼၢမ်းတႂ်ႈၼႆႉ လႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇ လႄႈတင်းၾရင်ႇသဵတ်ႈၼၼ်ႉၶႃႈၼႃႇ။ ၵမ်းၼႆႉ ဢမေႇရိၵၢၼ်ႇတင်းၾရင်ႇသဵတ်ႈၼႆႉၵေႃႈ ပၼ်ႁႅင်းဝႅတ်ႉၼၢမ်းတႂ်ႈ ႁႂ်ႈတိုၵ်းဝႅတ်ႉၼၢမ်းၼိူဝ်၊ တၢင်းဝႅတ်ႉၼၢမ်းၼိူဝ်ၵေႃႈ ၶႄႇတင်းရတ်ႉသျႃးၼႆႉ ပၼ်ႁႅင်း ႁႂ်ႈတိုၵ်းဝႅတ်ႉၼၢမ်းတႂ်ႈႁႂ်ႈၼႆ။ ၵမ်းလိုၼ်းသုတ်းမႃးၼႆႉ ႁူဝ်ႇၶျီႇမိၼ်းၼႆႉၵေႃႈ မၼ်းမေႃႁူၺ်းမေႃသူၼ်း ႁႂ်ႈၵူၼ်းဝႅတ်ႉၼၢမ်းႁဝ်းၼႆႉ ပွင်ႇၸႂ်ၼိူဝ်ၵၼ် ယႃႇပေတိုၵ်းၵၼ် ယႃႇပေယိုဝ်းၵၼ်ႁႂ်ႈၼႆ။ ၵမ်းလိုၼ်းသုတ်းမႃး မၼ်းၵေႃႈ ၸူႉဢဵၼ်ႁႅင်းသိုၵ်းမၼ်းလႆႈ ဢဵၼ်ႁႅင်းသိုၵ်းမၼ်းၵႅၼ်ႇၶႅင်ႁႂ်ႈ ၶဝ်ႈသိမ်းပႅတ်ႈဝႅတ်ႉၼၢမ်းတႂ်ႈၶႃႈၼႃႇ။ မၼ်းၶဝ်ႈမႃးၼႂ်းမိူင်းဝႅတ်ႉၼၢမ်းသိုဝ်ႈသိုဝ်ႈၼႆႉ မၼ်းဢဝ်ဢဵၼ်ႁႅင်းသိုၵ်းမၼ်းၸီႉၶဝ်ႈမႃးၼႆႉ ဢမ်ႇလူင်းမႃးလႆႈၶႃႈၼႃႇ။ မၼ်းဢွမ်ႈၶဝ်ႈမႃးၼႂ်းမိူင်းလၢဝ်းၶႃႈ ဝႅတ်ႉၼၢမ်းၼိူဝ်ၼႆႉၶႃႈၼႃႇ။ ဢွမ်ႈမႃးၼႂ်းမိူင်းလၢဝ်းယဝ်ႉၼႆ ၶိုၼ်ႈမႃးတၢင်းမိူင်းၶမဵၼ်ယဝ်ႉ ၸင်ႇလႆႈဝူၵ်ႉၶဝ်ႈၵႂႃႇၼႂ်းဝႅတ်ႉၼၢမ်းတႂ်ႈပုၼ်ႉၶႃႈ။ သိုၵ်းဢမေႇရိၵၢၼ်ႇၼႆႉ ဢဝ်ႁိူဝ်းမိၼ်မၼ်းၼႆႉ ၵႂႃႇပွႆႇမၢၵ်ႇသႂ်ႇၼႂ်းသၢႆတၢင်းယၢဝ်းၵႆ ၶွင်ဝႅတ်ႉၼၢမ်းၼိူဝ်ၼႆႉၶႃႈၼႃႇ ဝႅတ်ႉၵူင်းဢၼ်ဝႃႈၼႆႉ ၵႂႃႇပွႆႇမၢၵ်ႇတီႈၼႂ်းမိူင်းလၢဝ်းၼႆႉၶႃႈၼႃႇ။ ပေႃးဝႃႈဝႅတ်ႉၼၢမ်းၶဝ် ဢဵၼ်ႁႅင်းသိုၵ်းၶဝ်မႃးၼႆႉ မၼ်းပဵၼ်ထႅဝ် ပဵၼ်ထႅဝ်မႃး ယၢဝ်းလႄႈယၢဝ်းဝႃႈၶႃႈၼႃႇ။ ဢမေႇရိၵၢၼ်ႇၶဝ်ၼႆႉၵေႃႈ မႃးတင်ႈတႃႈႁိူဝ်းတီႈဢူႇတၽၢဝ်းၶႃႈၼေႃႈ၊ ယဝ်ႉၵေႃႈ ဢူးရၼ်းထႃးၼီးၼႆႉၶႃႈၼႃႇ တီႈမိူင်းထႆးၼႆႉ မႃးယွၼ်းဢၶႂၢင်ႉထႆး ယဝ်ႉၵေႃႈ မႃးဢဝ်ဢဵၼ်ႁႅင်းမႃးတင်ႈဝႆႉၼႂ်းမိူင်းထႆးၼႆႉ ၶီႇႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ဝႅတ်ႉၼၢမ်းၼိူဝ်ၶႃႈၼေႃႈ။ ၼႂ်းမိူင်းလၢဝ်းၼႆႉ ၶၢဝ်းတၢင်းပဵၼ် 2-3 ပီၶႃႈၼေႃႈ ပွႆႇမၢၵ်ႇသႂ်ႇၼႆႉ ပဵၼ် 30,000 တၼ်းၼႆၶႃႈဝႃႈၼႃႇ။ ဢၼ်မၢၵ်ႇတီႈၶဝ်ၵႂႃႇပွႆႇသႂ်ႇၼႆႉ တေႃႇထိုင်မိူဝ်ႈလဵဝ်ၼႆႉ တၢင်းမိူင်းလၢဝ်းၶဝ် တၢင်းရတ်ႉသျႃးၶဝ် ႁူမ်ႈၵၼ်ႁႅဝ်လႄႈ တူတ်ႇမၢၵ်ႇရပိူတ်ႇၼႆႉၶႃႈၼႃႇ ထုင်ႉရပိူတ်ႇၼႆႉ ပႆႇမူတ်းလႆႈငၢႆႈငၢႆႈၶႃႈဝႃႈ ပီႈၼွင်ႉၶဝ်။ ပေႃးၵူၼ်းမိူင်းၵႂႃႇထႆႁႆႈထႆၼႃးၼႆႉ ၵႂႃႇထႆၺႃးမၢၵ်ႇရပိူတ်ႇၼၼ်ႉႁေလႄႈ ရပိူတ်ႇသႂ်ႇၶဝ်ၼႆႉ ၶႃပေႃးပုတ်း ၶႃပေႃးႁၵ်းၵႂႃႇႁႂ်ႈၼႆ ပေႃးလႆႈတၢႆယွၼ်ႉၼႆ မီးတင်းၼမ်ၶႃႈ။ တေႃႇထိုင်မိူဝ်ႈလဵဝ်ၼႆႉၵေႃႈ ၼႂ်းမိူင်းလၢဝ်းၼႆႉၵေႃႈ မၢၵ်ႇရပိူတ်ႇဢၼ်လုၵ်ႈလဵၵ်ႉလဵၵ်ႉလွၵ်ႉလွၵ်ႉ မွင်းၼႆႉၼႆႉ တိုၵ်ႉၵိုတ်းၼမ်ၼႃႇၶႃႈဝႃႈ။ ၼႂ်းႁႆႈၼႂ်းသူၼ်ပိူၼ်ႈၸိူဝ်းၼႆႉၶႃႈၼႃႇ။ ပေႃးထႆၺႃးဢမ်ႇသၢင်ႇထုၵ်ႇ ၵႂႃႇၺႃးမၢၵ်ႇၵေႃႈ မၢၵ်ႇတႅၵ်ႇတၢႆၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၵမ်းလိုၼ်းသုတ်းမႃးၼႆႉ ဝႅတ်ႉၼၢမ်းၶဝ်ၼႆႉၵေႃႈ လုၵ်ႉဝႅတ်ႉၼၢမ်းၼိူဝ် လူင်းမႃးတေႃႇထိုင်ဝႅတ်ႉၼၢမ်းတႂ်ႈၼႆႉၶႃႈၼေႃႈ။ ၶဝ်ႈမႃးတၢင်းမိူင်းလၢဝ်း ပေႃးၶဝ်ႈမိူင်းလၢဝ်းမႃး ၶဝ်ႈၵႂႃႇတၢင်းမိူင်းၵမ်ႇပူးၶျႃး ယဝ်ႉၵေႃႈ ၶိုၼ်းဝူၵ်ႉၶဝ်ႈၵႂႃႇၼႂ်းဝႅတ်ႉၼၢမ်းတႂ်ႈ ယဝ်ႉၵေႃႈတိုၵ်း ဢမေႇရိၵၢၼ်ႇၶဝ် ၾရင်ႇသဵတ်ႈၶဝ်ၵႂႃႇပုၼ်ႉ။ ပေႃးဝႃႈၶဝ်တိုၵ်းပေႉယဝ်ႉၼႆ ဝႅတ်ႉၼၢမ်းတႂ်ႈ ဝႅတ်ႉၼၢမ်းၼိူဝ်ၼႆႉ ႁူမ်ႈပဵၼ်ဢၼ်လဵဝ်ၵၼ်။ ႁူဝ်ၶျီႇမိၼ်း မဵဝ်းတေႃႇၼႆႉ မၼ်းမီးၶႃႈၼႃႇ။ ဝဵင်းႁူဝ်ၶျီႇမိၼ်းဢၼ်ဝႃႈၼႆႉ ႁူဝ်ၶျီႇမိၼ်းၵေႃႈ ပရၵၢတ်ႇဝႃႈ မိူင်းဝႅတ်ႉၼၢမ်းႁဝ်း လွတ်ႈလႅဝ်းၵွၼ်းၶေႃယဝ်ႉၼၼ်ႉၶႃႈၼေႃႈ။ မၼ်းလူဝ်ႇပရၢပ်ႇႁႂ်ႈၽၢႆႇၼိုင်ႈ လၢပ်ႈၶၢပ်ႈပဵၼ်ၼႃႈၵွင်ႁေၶႃႈၼႃႇ။ မၼ်းၸင်ႇၵွႆႈထုၵ်ႇမႅၼ်ႈၶႃႈၼေႃႈ။ မၼ်းၸင်ႇၵွႆႈပေႉၵၼ်လႆႈ။ မၼ်းမီးသွင်လၢႆးၵူၺ်းၶႃႈ ဢၼ်တႃႇတႆးတေၽွမ်ႉၵၼ်လႆႈၼႆႉၶႃႈၼႃႇ။ ၼိုင်ႈ ၽူႈၶဵၼ်တႆးၼႆႉ ႁၢမ်းပၼ်တႆးၵႅမ်ႈၵႅမ်ႈ ႁႂ်ႈမၼ်းၸဵပ်းၸဵပ်း မၼ်းၸင်ႇၵွႆႈပဵၼ်ဢၼ်လဵဝ်ၵၼ်မႃးလႆႈၶႃႈၼေႃႈ။ သွင် ဢမ်ႇၼၼ်ၵေႃႈ ၽၢႆႇလႂ်ၽၢႆႇၼိုင်ႈ ၽဵဝ်ႈမူၺ်ႉ ၵႂၢတ်ႇလၢင်ႉၵၼ် ၵႂၢတ်ႇတွၼ်ႈၵၼ် ႁႂ်ႈမၼ်းလၢပ်ႈၶၢပ်ႈပဵၼ်ၼႃႈၵွင်ႁေၽၢႆႇၼႆၶႃႈၼႃႇ။ မၼ်းၸင်ႇၵွႆႈပဵၼ်ဢၼ်လဵဝ်ၵၼ်မႃးလႆႈၶႃႈၼေႃႈ။ ပေႃးဝႃႈ တၢင်ႇၵူၼ်းတၢင်ႇၽၢႆႇ တၢင်ႇၵူၼ်းတၢင်ႇႁဵတ်းယူႇႁဵတ်းၼႆ ဢမ်ႇၶဝ်ႈႁႃၵၼ် ဢမ်ႇဝၢႆႇၼႃႈတေႃႇၵၼ်လႆႈၵေႃႈ မၼ်းၵေႃႈမႅၼ်ႈၶီႈၽူႈၶဵၼ်ၼႆၼႃႇၼႃႇ။ ၵေႃႈမႅၼ်ႈၶီႈၽူႈၶဵၼ်။ ၼိုင်ႈႁဝ်းၽိတ်းၵၼ်ၵႃႈႁိုဝ် ၼိုင်ႈႁဝ်းၸင်းၵၼ်ၵႃႈႁိုဝ် ပိူၼ်ႈၵေႃႈလီၸႂ်ၵႃႈၼၼ်ႉ ပိူၼ်ႈလူဝ်ႇမႃးယူႇၼႂ်းၵႄႈၼႂ်းၵၢင်ႁေ ဢဝ်ဢမျၢတ်ႈမၼ်း ၼမ်ႉမျၢတ်ႈၼမ်ႉတွၼ်းမၼ်းၶႃႈၼႃႇ။ ပိူၼ်ႈၵေႃႈတေယုၵ်ႉယွင်ႈဝႃႈ ၶူဝ်းၶဵဝ်ၼႆႉလီၼႃႇ ၶူဝ်းၶဵဝ်ၼႆႉလီၼႃႇၼႆ။ ၵျွင်းဝႃႈပိူၼ်ႈလၵ်ႉ ၶၢမ်ႈၵွင်ႈလင်ႁဝ်းမႃး ပိူၼ်ႈမႃးၶုတ်းဢဝ်ထၢၼ်ႇႁိၼ်ဝႃႈ ၶုတ်းဢဝ်သႅင်ဢဝ်ငိုၼ်းဢဝ်ၶမ်းႁဝ်းၵႂႃႇ ပႅတ်ႈႁႂ်ႈမူတ်းၼၼ်ႉၶႃႈၼႃႇ။ ၵႂႃႇၶၢႆၶဝ်ႈမိူင်းၶႄႇ ပိူၼ်ႈၵေႃႈသိူမ်ၶဵဝ်ၼဵပ်ႉငႃးပိူၼ်ႈ ၵႂႃႇသိုဝ်ႉ ၶီႇပၼႃးဝုတ်ႉ ၵႂႃႇသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈမႃး ယဝ်ႉၵေႃႈမႃးၵႅတ်ႇၶႄႁႄႉၵင်ႈၸိူဝ်ႉၶိူဝ်းပိူၼ်ႈ တပ်ႉသိုၵ်းပိူၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႉၶဝ်ၶႃႈၼေႃႈ ၶဝ်ၵေႃႈ သိုၵ်းဝႃႉၼင်ႇၵၼ်ၼႆႉ ၸၢႆးႁၢၼ်ၼၢင်းၶၢၼ်ၶဝ်ၼႆႉ ဢဝ်ၵၼ်ၼႆႉ ၼိုင်ႈႁဵတ်းပွႆးတႅင်ႇငၢၼ်းၼိုင်ႈ ၵမ်းၼႆႉၵမ်းဝႃႈ 300 ၵူႈဢႃႉ ၵမ်းဝႃႈ 500 ၵူႈဢႃႉ ၼႆၶႃႈၼေႃႈ။ 300 ၵူႈၼႆ ပေႃးဝႃႈဢဝ်ၵၼ်လႆႈပီ မီးလုၵ်ႈမႃး 300 ၵေႃႉ ဢမ်ႇၸႂ်ႈၶႃႈၼႄႇ။ ပေႃးဝႃႈ 500 ၵူႈၼႆ ပေႃးဢဝ်ၵၼ်လႆႈပီ မီးလုၵ်ႈမႃး 500 ၵေႃႉၶႃႈၼေႃႈ။ ပိူၼ်ႈတႅင်ႇငၢၼ်းပၼ်ၵၼ်ႁဵတ်းၼႆ ၵူၼ်းလူင်ပိူၼ်ႈၵေႃႈ သူင်ႇသိူမ်ပၼ် လုၵ်ႈၼွင်ႉတပႄးပိူၼ်ႈ ႁႂ်ႈပိူၼ်ႈဢဝ်ၵၼ်တႅင်ႇငၢၼ်းပၼ်ၵၼ် ၼင်ႇႁိုဝ်ပေႃးတေမီးၼေႃႇတႅၼ်းၶိူဝ်းမႃး။ ၵွပ်ႈပိူဝ်ႈဝႃႈ ႁူဝ်ၼပ်ႉၵူၼ်းဝႃႉ ပီႈၼွင်ႉဝႃႉၶဝ်ၼႆႉ ႁူဝ်ၼပ်ႉၵူၼ်းၶဝ်ဢေႇ၊ ၵူၺ်းၵႃႈ ဢၼ်ၶဝ်ၶႂၢၵ်ႈလႆႈဝႆႉၼႃႈတီႈလိၼ်ၼႆႉ မၼ်းသမ်ႉၵႂၢင်ႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းမိူင်းတႆးပွတ်းႁွင်ႇပုၼ်ႉ ၼႃးၽၢၼ်း မၢၵ်ႇမၢင် မိူင်းမႂ်ႇ မိူင်းပွၵ်ႉ ၸိူဝ်းၼႆႉၶႃႈၼႃႇ ပဵၼ်မိူင်းတႆးႁဝ်းၵဝ်ႇ တႄႇဝႃႈ ၶဝ်ၶႂၢၵ်ႈဢဝ်လႆႈမူတ်းယဝ်ႉၶႃႈၼႃႇ။ ဢမ်ႇမီးသိုၵ်းတႆးႁဝ်းၶႃႈၵေႃႈၶႃႈၼႃႇ တၢင်းပုၼ်ႉတႄႉ ၶဝ်ဢုပ်ႉလႆႈ ပိူင်ႇလႆႈလီၼႃႇ သိုၵ်းမၢၼ်ႈၵေႃႈ ပေႃးဢမ်ႇမီးၶႃႈၼႃႇ။ ၵမ်းၼႆႉ ဢွၼ်ၵၼ်ၽႄလူင်းမႃးထႅင်ႈ မိူင်းတူၼ် မိူင်းသၢတ်ႇ တႃႈၶီႈလဵၵ်း ၼႃးၵွင်းမူး ပုင်ႇဝႃႇၶႅမ် ၸိူဝ်းၼႆႉထႅင်ႈၶႃႈၼေႃႈ။ ၼင်ႇႁိုဝ် ႁူဝ်ၼပ်ႉၵူၼ်းပိူၼ်ႈ ပေႃးတေၼမ်ၶႃႈၼေႃႈ ပိူၼ်ႈၵေႃႈဢဝ်လုၵ်ႈၼွင်ႉတပႄးပိူၼ်ႈ တႅင်ႇငၢၼ်းပၼ်ၵၼ်ထႅင်ႈ ႁဵတ်းၼႆ 300 ၵူႈဝႃႈ 500 ၵူႈဝႃႈ 1000 ၵူႈဝႃႈ ႁဵတ်းၼႆ ပိူၼ်ႈၶႂ်ႈလုၵ်ႈၶႂ်ႈလၢင်းပၼ်ၵၼ်တႄႉတႄႉၶႃႈၼႃႇ။ ႁူဝ်ၼပ်ႉၵူၼ်းပိူၼ်ႈၵေႃႈ ၼမ်ၶိုၼ်ႈ ၼမ်ၶိုၼ်ႈ။ ပၢႆးမၢၵ်ႈမီးပိူၼ်ႈၵေႃႈ ပိူၼ်ႈၵႃႉၶၢႆမႆႉ ၵႃႉၶၢႆတွၵ်ႇ ႁဵတ်းၵူႈၸိူဝ်ႉၵူႈမဵဝ်း ၼင်ႇႁိုဝ်ပေႃးတေလႆႈငိုၼ်းၶႃႈၼႃႇ။ ဢမ်ႇႁူႉဝႃႈ ၵၢၼ်ၵႃႉၵူႈၸိူဝ်ႉၵူႈမဵဝ်း ၽိတ်းၵူတ်းမၢႆ ႁိုဝ်ဢမ်ႇၽိတ်းၵူတ်းမၢႆ လူဝ်ႇႁႂ်ႈမၼ်းလႆႈငိုၼ်းၼႆၶႃႈၼႃႇ။ ပိုတ်ႇလၢၼ်ႉၵႅင်ႉ ၶေႃးသႅၼ်ႇတိူဝ်ႇဝႃႈ ႁဵတ်းၶႃႇသီႇၼူဝ်ႇ ပၢင်တေႃႇပၢင်လွင်းဝႃႈၶႃႈၼေႃႈ။ ႁဵတ်းယႃႈသဵပ်ႇတိတ်း ယႃႈမဝ်းၵမ်ဝႃႈၼႆ လူဝ်ႇႁႂ်ႈမၼ်းလႆႈငိုၼ်း လူဝ်ႇလႆႈလဵင်ႉလူမ်ႈတူမ်ႈပွႆႇၵၼ်ၼႆၶႃႈၼႃႇ။ ႁဵတ်းၼၼ်ႁေလႄႈ မၢၼ်ႈၵေႃႈသမ်ႉ ၵဝ်းၶဝ် ယႃႉၶဝ်ၼႆလႄႈ ႁဵတ်းႁႂ်ႈဢဵၼ်ႁႅင်းၶဝ်ၵေႃႈ ယႂ်ႇမႃး ယႂ်ႇမႃးၼၼ်ႉၶႃႈၼေႃႈ။ ထႅင်ႈဢိတ်း မိူင်းတႆးႁဝ်းၶႃႈၼႆႉၵေႃႈ ပီႈၼွင်ႉဝႃႉၶဝ် ပိူၼ်ႈပေႃးတေဢဝ်မူတ်းယဝ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းပၢင်လူင် လွၵ်ႉၸွၵ်ႇ ဢၢင်ႇတေႃး ၸိူဝ်းၼႆႉ ၵုၼ်ပွၼ် သၼဵၼ်း ၸိူဝ်းၼႆႉ ပိူၼ်ႈဢဝ်ၼႃႈတိူဝ်ႈမၼ်းဝႃႈ မႃးၸွႆႈၶူဝ်းၶဵဝ် မႃးၸွႆႈၶူဝ်းၶဵဝ် တိုၵ်းၶူဝ်းလၢႆး ႁဵတ်းၼႆႁေၵေႃႈ ပိူၼ်ႈသူင်ႇဢဵၼ်ႁႅင်းသိုၵ်းပိူၼ်ႈၶဝ်ႈမႃးတိၵ်းတိၵ်း မႃးယိုတ်းဢဝ်မိူင်းတႆးႁဝ်းၶႃႈၵႂႃႇတိၵ်းတိၵ်းၵေႃႈၶႃႈၼႃႇ။ တႆးႁဝ်း ႁဝ်းဢမ်ႇထုၵ်ႇၵၼ် ႁဝ်းဢမ်ႇမႅၼ်ႈၵၼ် ၽိတ်းၵၼ် မေႃးၵၼ် ၵဝ်တိုၵ်းမႂ်း မႂ်းတိုၵ်းၵဝ် ဢၵျွင်းဝႃႈ ပိူၼ်ႈၼႆႉမႃးလၵ်ႉလွမ်ဢဝ်ၶူဝ်းၶွင်ၼႂ်းႁိူၼ်းႁဝ်းၶႃႈၵႂႃႇတိၵ်းတိၵ်း ၶဝ်ဢမ်ႇတၼ်းႁူႉၵၼ်ၼေႃႈ လုၵ်ႉၽိတ်းၵၼ် မေႃးၵၼ်တိၵ်းတိၵ်းဢႃႈ။ မၼ်းပဵၼ်ၸိူင်ႉၼႆ တႆးႁဝ်းၼႆႉ ၼႂ်းဢၼႃႇၵၢတ်ႈၶွင်တႆးႁဝ်း မိူဝ်းၼႃႈၼႆႉ တေပဵၼ်ၸိူင်ႉႁိုဝ်မႃးၼႆ ႁဝ်းၶႃႈၵေႃႈ ပႆႇႁၼ်သဵၼ်ႈတႃသၢႆတၢင်းမၼ်းၶႃႈ ၸဝ်ႈသြႃႇႁဝ်းၶႃႈၼေႃႈ။ ႁဝ်းၶႃႈမႃးတူၺ်းပိုၼ်းၶွင်ဢိတ်ႇသရေးၼႆၶႃႈၼေႃႈ။ ဢိတ်ႇသရေးၼႆႉ ၶဝ်ၵေႃႈပဵၼ်ၼႂ်းၸၢဝ်းၶိူဝ်းလႄႈလွၼ်ႉၶိူဝ်းၼိုင်ႈၶႃႈၼေႃႈ ယူႇၼႂ်းၵုၼ်ႁၢတ်ႇသၢႆးထလေး တီႈမိူင်းဢိတ်ႇသရေး မိူင်းၵေႇရုသလဵမ်ႇပုၼ်ႉၶႃႈၼေႃႈ။ မိူဝ်ႈ 1945 ၼႆႉ မိူၼ်ၸိူင်ႉၼင်ႇဝႃႈ ႁိတ်ႉလႃႇၶႃႈၼေႃႈ ႁိတ်ႉလႃႇၼၼ်ႉၼႃႇ ႁိတ်ႉလႃႇၼႆႉ ၼႂ်းယေႇရမၼ်းၼႆႉ ၵႂၢတ်ႇတွၼ်ႈလႄႈ ၸၢဝ်းဢိတ်ႇသရေး ၸၢဝ်းယူးၼႆႉၶႃႈၼေႃႈ ၼႂ်းမိူင်းယေႇရမၼ်းၼႆႉ 3 လၢၼ်ႉၵေႃႉၼႆၶႃႈဝႃႈၼႃႇ။ ယဝ်ႉၵေႃႈ တီႈၼႂ်းမိူင်းၵျေႃႇတႅၼ်ႇၼႆႉ မိူင်းၵျေႃႇတႅၼ်ႇ ဢေႃႈ ၵျေႃႇတႅၼ်ႇ ၸႂ်ႈ ၼႂ်းမိူင်းဢီႈသင်ၵေႃႈ ပိူၼ်ႈဝႃႈၼႃႇ ၼႂ်းမိူင်းပူဝ်ႇလႅၼ်ႇၶႃႈၼေႃႈ။ ပူဝ်ႇလႅၼ်ႇ မီးၽၢႆႇႁိမ်းမိူင်းရတ်ႉသျႃးၼၼ်ႉၶႃႈၼေႃႈ ႁိမ်းမိူင်းယူႇၶရဵၼ်းၼႃႇ 3 လၢၼ်ႉၵေႃႉၶႃႈ ၸုမ်းသိုၵ်းၼႃးၶီး ဢၼ်ၼၼ်ႉ ၼႃႇၸီႇ ဢၼ်ၼၼ်ႉၶႃႈၼႃႇ ၼႃးၶီး တပ်ႉသိုၵ်းၶွင်ၵျႃႇမၼီႇၼၼ်ႉ ၶႃႈလၢင်ႉၽဝ်ႇၽၼ်းၸၢဝ်းယူးၼႆႉ 6 လၢၼ်ႉပၢႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၵူၺ်းၵႃႈ ပိူၼ်ႈၵေႃႈ ၽွမ်ႉသဵင်ပဵင်းပၢတ်ႇ ဢမ်ႇသုတ်းဢမ်ႇႁူၼ် ပိူၼ်ႈၵေႃႈ တေႃႇသူႈၶိုၼ်း တႄႉတႄႉဝႃႈဝႃႈၶႃႈၼေႃႈ။ ၵမ်းလိုၼ်းသုတ်းမႃး ပိူၼ်ႈၵေႃႈ လႆႈမႃးလႆႈမိူင်း တီႈမိူင်းဢိတ်ႇသရေး မိူဝ်ႈလဵဝ်ၼႆႉၶႃႈၼေႃႈ။ ၶဝ်ဝႃႈ မူဝ်းသၢတ်ႇၼႆႉၶႃႈၼေႃႈ မူဝ်းသၢတ်ႇဝႃႈ တီႈၼႂ်းလင်လိၼ်ၵႃႈၼႆႉၼႆႉ ပဵၼ်ၽြႃးပဵၼ်ၸဝ်ႈႁဝ်း ပၼ်ႁဝ်းမႃးၼႆၼႆႉ ႁဝ်းလူဝ်ႇလႆႈမီးၶိုၼ်းတီႈလိၼ်ၵႃႈၼႆႉၼႆႉ ၶဝ်မႃးၶႂၢၵ်ႈဢဝ် မႄးဢဝ် မႃးတိုၵ်းဢဝ် ယိုဝ်းဢဝ်ၼၼ်ႉၶႃႈၼႃႇ။ တေႃႇထိုင်မႃးပဵၼ်ဢိတ်ႇသရေး ဝၼ်းမိူဝ်ႈၼႆႉ ဢိတ်ႇသရေးၼႆႉၼႆႉ မႃးယူႇၼႂ်းပၢင်ႇလၢႆႇႁၢတ်ႇသၢႆးဢွင်ႇၼႆႉ ဢဝ်ၼမ်ႉၸဵမ်ၵိူဝ်ၼႆႉ မႃးထွင်ႁဵတ်းၼင်ႇႁိုဝ် ပေႃးတေပဵၼ်ၼမ်ႉလိုမ်ႇၼမ်ႉၵိၼ်လႆႈၼႆႉ ၶဝ်ၵေႃႈၶႅၼ်ႇတႄႉၶႃႈၼႃႇ။ ဢဝ်ၼမ်ႉပၢင်ႇလၢႆႇၼႆႉ လုတ်ႇၶိုၼ်ႈမႃးႁေလႄႈ သႂ်ႇထႅင်ႈသႂ်ႇဢၢင်ႇဝႆႉတၢင်းၼိူဝ်မၼ်းၶႃႈၼႃႇ။ ပွႆႇလူင်းမႃးၼႆႉ မီး 30 တီႈၼႆၶႃႈဝႃႈ တီႈဢၼ်တီႈၶဝ်ၵၼ်ႇၵွင်းၼႆႉၶႃႈၼႃႇ။ တေႃႇထိုင်ဢဝ်မႃးသႂ်ႇၼႂ်းသူၼ်ၼႂ်းၼႃးၶဝ်ၼႆႉ ၵိၼ်လႆႈၵူႈတီႈၶႃႈဝႃႈ ၼမ်ႉၵွၵ်ႉၶဝ်ၼႆႉၶႃႈၼႃႇ ၼမ်ႉပႃႇပႃးၶွင်မိူင်းဢိတ်ႇသရေးၼႆႉ ဢဝ်ၼမ်ႉထလေးႁဵတ်းလႆႈၶႃႈၼႆႉၼႃႇ ၼမ်ႉၸဵမ်ၵိူဝ်ၼႆႉ ဢဝ်ၼမ်ႉထလေးၼႆႉႁဵတ်းႁေၵေႃႈ လုတ်ႇႁေၵေႃႈ ဝႆႉၼိူဝ်ၸိၵ်းလွႆပုၼ်ႉၶႃႈၼႃႇ။ လုၵ်ႉၼိူဝ်ၸိၵ်းလွႆႁေ ပွႆႇလူင်းမႃးၼႆႉ ပဵၼ်ထႅင်ႈ ပဵၼ်ထႅင်ႈ ပဵၼ်ထႅင်ႈႁႂ်ႈၼႆ မီး 30 ၸုတ်ႇၶႃႈဝႃႈ တီႈၶဝ်ၵၼ်ႇၵွင်းၼႆႉၶႃႈၼႃႇ။ တေႃႇထိုင်ဢဝ်ပေႃးႁူတ်းႁႆႈႁူတ်းသူၼ်လႆႈ ပိုတ်ႇၵႃႈလႂ် ၼမ်ႉဢွၵ်ႇၵႃႈၼၼ်ႉ ၼမ်ႉၼၼ်ႉၵေႃႈသမ်ႉၵိၼ်လႆႈႁႂ်ႈၼႆၶႃႈဝႃႈၼႃႇ။ ၼမ်ႉၼႆႉသဢၢတ်ႇၼႃႇၶႃႈဝႃႈ ၼမ်ႉမိူင်းဢိတ်ႇသရေးၼႆႉ ၶဝ်ပေႃးလႆႈႁဵတ်းၼမ်ႉလိုမ်ႇႁေလႄႈ ၶၢႆၵႂႃႇၼွၵ်ႈမိူင်း ၶၢႆၵႂႃႇတၢင်ႇပရထဵတ်ႈ။ ၵမ်းၼႆႉ လိၼ်မိူင်းဢိတ်ႇသရေးၼႆႉၵေႃႈ ပေႃးၶုတ်းလူင်းမႃးႁေ ၶိုပ်ႈၵေႃႈ ၵႂႃႇၺႃးမၢၵ်ႇႁိၼ်ၶၢၼ်ၶႃႈဝႃႈ ပီႈၼွင်ႉၶဝ်ၶႃႈၼေႃႈ။ ယၢမ်းမႃးႁိၼ်ၶႃၼွင်ၼႆႉ တေႁိၽူႇႁိသွမ်းၼႆ ပေႃးၶုတ်းလူင်းဝႃႈၼႆ ဢဝ်ၸေႃးၼႆႉၶုတ်းႁႅဝ်ၼႆ ပေႃးပဵၼ်ႁူးဢႃႉ သမ်ႉဢဝ်လိၼ်ၼႆႉၶႃႈၼႃႇ။ မိူင်းထႆးၼႆႉ ပိူၼ်ႈမီးလိၼ်ပုၺ်ၶႃႈလူးၼေႃႈ လိၼ်သႆးလိူၼ်ၼၼ်ႉ ဢဝ်လိၼ်သႆးလိူၼ်ပွႆႇလူင်းၵႂႃႇႁေ ဢဝ်ၸိူဝ်ႉၽၼ်းၵူႈၸိူဝ်ႉၵူႈမဵဝ်း တီႈႁဝ်းတေၽုၵ်ႇၼၼ်ႉၼႃႇ ၸိူဝ်ႉမၢၵ်ႇၶိူဝ်သူမ်ႈၼႆႉ ၸိူဝ်ႉၽၵ်းၵၢတ်ႇၼႆႉ ၸိူဝ်ႉမၢၵ်ႇပၵ်းၼႆႉ ၼႆၵူႈၸိူဝ်ႉၵူႈမဵဝ်းၼၼ်ႉ ပွႆႇလူင်းၵႂႃႇၼႂ်းလုၵ်းၼၼ်ႉၶႃႈၼေႃႈ။ ဢဝ်ၸေႃးၼႆႉၶုတ်းႁႅဝ်ၵေႃႈ ႁႂ်ႈပဵၼ်လုၵ်းႁႅဝ် ဢဝ်လိၼ်သႆးလိူၼ်ၼၼ်ႉၶႃႈၼေႃႈ လိၼ်ၶီႈတိုၵ်းလိူၼ်ၼၼ်ႉ ပွႆႇလူင်းၵႂႃႇႁေ ယဝ်ႉၵေႃႈ ဢဝ်ၸိူဝ်ႉၽၼ်းၼႆႉ ပွႆႇလူင်းၵႂႃႇ ၸင်ႇၵွႆႈဢွၵ်ႇမႃးၼႆ။ မၢၵ်ႇၶိူဝ်သူမ်ႈၶဝ်ၼႆႉ ပေႃးၶၢႆထိုင်သႁရတ်ႉဢမေႇရိၵႃႇၶဝ်ဝႃႈၼႃႇ မၢၵ်ႇမႆႉမၢၵ်ႇတွၵ်ႇၶဝ် ၵူႈၸိူဝ်ႉၵူႈမဵဝ်းၼႆႉၶႃႈၼႃႇ။ ပေႃးဝႃႈၵူၼ်းငၢၼ်းဢၼ်တီႈၽုၵ်ႇပၼ် မၢၵ်ႇႁႆႈ မၢၵ်ႇၶဝ်ႈတဝ်ႈၼမ်ႉၶဝ်ၼၼ်ႉၵေႃႈ သမ်ႉပဵၼ်ၵူၼ်းထႆးၵမ်ႈၼမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းထႆးၼႆႉ ပဵၼ်မိူင်းႁႆႈ မိူင်းသူၼ် မိူင်းၼႃး မိူၼ်ၸိူင်ႉၼင်ႇမိူင်းတႆးႁဝ်းၶႃႈလီလီၶႃႈ မိူင်းထႆးၼႆႉၶႃႈၼႃႇ။ ၶဝ်ႈၼႆႉၵေႃႈ ဢွၵ်ႇၼမ်ၼႃႇၶႃႈ။ ၶဝ်ႈၼႆႉ 1 ပီ ပိူၼ်ႈႁဵတ်းပဵၼ်သွင်ပွၵ်ႈ ၶဝ်ႈႁိုဝ်ႈပွၵ်ႈၼိုင်ႈ ၶဝ်ႈႁႅင်ႈပွၵ်ႈၼိုင်ႈၶႃႈၼေႃႈ။ ပိူၼ်ႈဝႆႉလိၼ်ဝၢင်းပဝ်ႇ ဢၢႆႈပွၵ်ႈမိူင်းထႆးၼႆႉၶႃႈၼႃႇ။ ၼမ်ႉပိူၼ်ႈၵေႃႈလီၼႃႇၶႃႈၼေႃႈ။ ၵူၼ်းမိူင်းထႆးၼႆႉၼႆ ပိူၼ်ႈၵႂႃႇႁဵတ်းၵၢၼ်မိူင်းဢိတ်ႇသရေးပုၼ်ႉ ၼပ်ႉပဵၼ်ႁူဝ်မိုၼ်ႇမၼ်းၵမ်းလဵဝ်ၶႃႈၼေႃႈ။ ႁႅင်းလႄႈ မိူဝ်ႈပီၵၢႆၼႆႉ တင်းႁႃးမၢတ်ႉလႄႈ တင်းဢိတ်ႇသရေးၶဝ် တိုၵ်းၵၼ်ႁႅင်းၼႆ ႁႃးမၢတ်ႉၼႆႉ မႃးၺွပ်းဢဝ်ၵူၼ်းထႆးၵႂႃႇပႃးၼေႃႈ။ ဢဝ်ၵူၼ်းဢိတ်ႇသရေးၵႂႃႇ ႁဵတ်းတူဝ်ပၵၼ်ပဵၼ် 250 ၵေႃႉ။ ၵမ်းၼႆႉ ၸႃႉဢၼ်သိုၵ်းႁႃးမၢတ်ႉၼၼ်ႉ ပွႆႇမႃးယဝ်ႉၵေႃႈ ၵမ်းၼႆႉ လွတ်ႈမႃး လွတ်ႈဢသၢၵ်ႈမႃး။ ၵူၼ်းထႆးဢႃႉ ပိူၼ်ႈဢဝ်ႁိူဝ်းမိၼ်ၵႂႃႇတၢင်ႇမႃးၵူၼ်းၶဝ်ယဝ်ႉ မႃးဢွၵ်ႇၼႂ်းၶွင်ႈလၢႆးၵၢၼ်ထီႇဝီႇ ပိူၼ်ႈထၢမ်ၶဝ်ဝႃႈ ႁဵတ်းသင်လႄႈ သူသမ်ႉၵႂႃႇႁဵတ်းၵၢၼ်မိူင်းဢိတ်ႇသရေးလႃႇ ၼႆထၢမ်ၸိူင်ႉၼႆၼေႃႈ။ မိူင်းထႆးႁဝ်းၼႆႉ ပဵၼ်မိူင်းတီႈၼမ်ႉလိၼ်ႁိၼ်ၽႃ ၶိုၵ်ႉၶႅမ်ႉတႄႉတႄႉ။ ၽုၵ်ႇသင်သွမ်ႈသင်ၵေႃႈ သမ်ႉလီတႄႉလီဝႃႈ ႁႅင်းလႄႈ သူဢမ်ႇၽုၵ်ႇသွမ်ႈၼႂ်းမိူင်းႁဝ်း သမ်ႉၵႂႃႇၽုၵ်ႇသွမ်ႈမိူင်းဢိတ်ႇသရေးၼႆ။ ၶဝ်ဝႃႈ ၵႃႈႁႅင်း ၵႃႈလၢႆးဝၼ်းၶွင်ၼႆႉ မႆႈမိူင်းဢိတ်ႇသရေးၼႆႉ ၵႃႈယႂ်ႇၼႃႇၼႆ ၶဝ်ဝႃႈၼႃႇ။ 1 လိူၼ်ၼႆႉ လႆႈၵႃႈႁိုဝ်ၼႆ လႆႈ 60,000 ထိုင် 70,000 ၶဝ်ဝႃႈ။ ၼႆႉၵႂႃႇႁဵတ်းႁႆႈႁဵတ်းသူၼ်ႁဵတ်းၼႃးၶႃႈၼႃႇ၊ ၵႂႃႇယူႇၵၢၼ်ၵသဵတ်ႇၶႃႈၼေႃႈ။ မိူင်းထႆးပိူၼ်ႈဝႃႈ ၵၢၼ်ၵသဵတ်ႇ၊ ၵႂႃႇယူႇၼႂ်းႁႆႈၼႂ်းသူၼ်ၼႂ်းၼႃး လႆႈငိုၼ်း 60,000 70,000 ၶႃႈၼႃႇ။ ပေႃးႁဝ်းယူႇမိူင်းထႆးႁဵတ်းၼႆ ဢမ်ႇပူၼ်ႉၵႂႃႇ 15,000 ၼႆဝႃႈ ၶဝ်ဝႃႈ 12,000 ဝႃႈ 15,000 ဝၼ်း 400 500 ၵူၺ်းၼႆဝႃႈ။ ပေႃးၵႂႃႇႁဵတ်းၵၢၼ်မိူင်းဢိတ်ႇသရေးၼႆ ႁဝ်းပဵၼ်လိူၼ် လႆႈပဵၼ်လိူၼ် 60,000 70,000 ၼႆ။ ယွၼ်ႉၼၼ်လႄႈ ပီႈၼွင်ႉထႆးၶဝ် ပိူၼ်ႈဢမ်ႇမီးငိုၼ်းၵႂႃႇၼွၵ်ႈမိူင်းၼႆၶႃႈၼႃႇ။ ပိူၼ်ႈဢဝ်ႁိူၼ်းပိူၼ်ႈၵႂႃႇၸမ်ၼမ်ၶႃႈၼေႃႈ။ ပိူၼ်ႈဢဝ်ဝႂ်ႁိူၼ်းပိူၼ်ႈၼၼ်ႉ ၵႂႃႇပွင်ႇၵႂႃႇၵမ်ႉဝႆႉ။ ဢမ်ႇၼၼ်ၵေႃႈ လႅၵ်ႈမၢတ်ႈၼႃးၼႄႇ လႅၵ်ႈမၢတ်ႈႁိူၼ်းၼႄႇ ၼႆ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ လႄႈ ၶၢႆလူတ်ႉၶၢႆၵႃးဢေႈ။ ပေႃးၵႂႃႇၼွၵ်ႈမိူင်းၼႆ မၼ်းသဵင်ႈငိုၼ်းၼမ်ၼႃႇၶႃႈၼႃႇ။ သဵင်ႈငိုၼ်းထႆးပဵၼ် 4-5 သႅၼ်ပုၼ်ႉၶႃႈၼႃႇ။ ႁဵတ်းဝီႇသႃႇမၼ်းႁေ ၵွၼ်ႇမၼ်းတေၽၢၼ်ႇၵႂႃႇၼၼ်ႉၵေႃႈ ပိူၼ်ႈၵေႃႈလႆႈတူတ်ႇပၢႆးယူႇလီ၊ ပေႃးပၢႆးယူႇလီဢမ်ႇတဵမ်ထူၼ်ႈၵေႃႈ တၢင်းလူင်ပွင်ၸိုင်ႈပိူၼ်ႈၵေႃႈဢမ်ႇပၼ်ၵႂႃႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၼင်ႇႁိုဝ်ပေႃးတေၵႂႃႇႁဵတ်းၵၢၼ်လႆႈၼွၵ်ႈမိူင်း ၵေႃႈပေႃးၶဝ်ၵႂႃႇလႆႈႁဵတ်းၵၢၼ်လႆႈ 1 လိူၼ်ၼႆ လႆႈငိုၼ်းပဵၼ် 5-7 မိုၼ်ႇဢေႃႈၶႃႈလူး။ ၶဝ်ၵႂႃႇႁဵတ်းၵၢၼ် ဢမ်ႇတၼ်းထိုင်ပီ ၶဝ်ပေႃးၸၢႆႇလႆႈမူတ်းဢေႃႈၶႃႈၼႃႇ။ ဢၼ်တီႈၶဝ်လႆႈၵူႈလႆႈႁိမ်ၵႂႃႇၸိူဝ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ပိူၼ်ႈၵႂႃႇႁဵတ်းၵၢၼ်ၼွၵ်ႈမိူင်းၶႃႈၼေႃႈ။ ပီႈၼွင်ႉထႆးၶဝ် ၵမ်ႈၼမ်ၼမ် ပိူၼ်ႈလႆႈၵႂႃႇႁဵတ်းၵၢၼ်ၼွၵ်ႈမိူင်း ၵႂႃႇႁဵတ်းၵၢၼ်မိူင်းဢိတ်ႇသရေးၼႄႇ ယဝ်ႉၵေႃႈ မိူင်းၵျႃႇပၢၼ်ႇၼႄႇ ဢမေႇရိၵႃႇၼႄႇ သိင်ႇၵပူဝ်ႇၼႄႇ ၼၼ်ႉၵေႃႈ မလေးသျႃးၶႃႈၼေႃႈ။ ၼၼ်ႉၵေႃႈ ၵႂႃႇႁဵတ်းၵၢၼ် တၢင်းမိူင်းသႃႇဢူႇတီႇဢႃႇရေႇပီးယႃး ၸိူဝ်းပုၼ်ႉၶႃႈၼေႃႈ။ မၼ်းလႆႈငိုၼ်းၼမ်ၼႃႇ။ ငိုၼ်းၶွင်ဢိတ်ႇသရေးၼႆႉ မႃးလႅၵ်ႈငိုၼ်းထႆး 1 ဝၢတ်ႇၶႃႈၼေႃႈ။ ငိုၼ်းဢိတ်ႇသရေး 1 ဝၢတ်ႇၼႆႉ မႃးလႅၵ်ႈငိုၼ်းထႆးလႆႈ 8 ဝၢတ်ႇၼႆၶႃႈဝႃႈ။ ပေႃးငိုၼ်းဢိတ်ႇသရေး 100 ၼႆႉ မႃးလႅၵ်ႈငိုၼ်းထႆးၼႆႉ လႆႈပဵၼ် 800 ၼႆၶႃႈဝႃႈၼႃႇ။ မၼ်းၵႃႈၵၼ်ၵႃႈၼၼ်ႉၶႃႈ။ ရႃးၶႃးငိုၼ်းၶဝ်ၶႃႈၼေႃႈ မၼ်းတႅၵ်ႇတၢင်ႇၵၼ်ၼႃႇ။ ဢိတ်ႇသရေးၼႆႉ သင်ၸိူဝ်ႉဝႃႈ မၼ်းမႃးဢဝ်မိူင်းတႆးႁဝ်းၶႃႈၼေႃႈ မၼ်းလႆႈတေလူၺ်းမႁႃသၢၼ်ၶႃႈၼႆႉ။ မိူင်းတႆးႁဝ်းၶႃႈၼႆႉ ၼမ်ႉလိၼ်ႁိၼ်ၽႃ ၵူႈၸိူဝ်ႉၵူႈမဵဝ်း မႆႉတိုင် မႆႉသၵ်း မႆႉမွၵ်ႇသွမ်ႇ မီးပႅတ်ႈႁႂ်ႈမူတ်းၶႃႈၼေႃႈ။ မၼ်းၶႂ်ႈၽုၵ်ႇဢီႈသင်တၢမ်ၸႂ် မၼ်းၶႂ်ႈၽုၵ်ႇဢွၵ်ႇလႆႈမူတ်းၶႃႈၼႃႇ ဢိတ်ႇသရေး။ ၵေႃႈ ၶၼၢတ်ႇၼႂ်းမိူင်းမၼ်းၼႆႉ ပဵၼ်ထလေးသၢႆးႁႅင်ႈလႅင်ႉၼႆႉ မၼ်းတင်းၸုပ်ႇၼမ်ႉထလေးႁေ ဢဝ်မႃးႁူတ်းသူၼ်ႁူတ်းၽၵ်းမၼ်း မၢၵ်ႇၶဝ်ႈတဝ်ႈၼမ်ႉမၼ်း ပေႃးလႆႈသူင်ႇၶၢႆၵႂႃႇမိူင်းၼွၵ်ႈၼၼ်ႉၶႃႈၼႃႇ။ တၢင်းၵျႃႉတၢင်းၶႅၼ်ႇ ဢိတ်ႇသရေးၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ႁဵတ်းၵွင်ႈၵၢင်ႇ ၶီႇပၼႃးဝုတ်ႉ ၶၢႆဢွၵ်ႇၼွၵ်ႈမိူင်းၶႃႈၼေႃႈ။ ႁဵတ်းႁိူဝ်းမိၼ်ၶၢႆဢွၵ်ႇၼွၵ်ႈမိူင်းၼႆႉၼႃႇ ၶဝ်ၶႅၼ်ႇ လူင်ပွင်ၸိုင်ႈၵေႃႈ သၼပ်ႉသၼုၼ် ၸဝ်ႈႁႆႈၸဝ်ႈၼၢၼ်းၶႃႈၼႃႇၼေႃႈ။ ၸဝ်ႈႁႆႈၸဝ်ႈၼႃးၶဝ် ဢမ်ႇမီးပုၺ်ႇတႃႇတေသိုဝ်ႉဝႃႈ ဢမ်ႇမီးသင်တႃႇတေသိုဝ်ႉၼႆ ၵႂႃႇဢဝ်ပုၺ်ႇတီႈလူင်ပွင်ၸိုင်ႈမႃး မႃးႁဵတ်းႁႆႈႁဵတ်းသူၼ် ပေႃးဝႃႈမိူဝ်ႈလႂ်လႆႈၶၢႆလႆႈယဝ်ႉၼႆ ၸင်ႇၵွႆႈတႅၼ်းၶိုၼ်း ႁဵတ်းၼႆၼၼ်ႉၶႃႈၼေႃႈ။ ပိူၼ်ႈၵေႃႈႁၵ်ႉၵူၼ်းမိူင်းပိူၼ်ႈၶႃႈၼေႃႈ။ မိူင်းတႆးယိူင်ႈမိူင်းထႆး တူၺ်းပေႃးဢမ်ႇတၢႆၸဝ်ႈ။ ဢေႃႈ ၼၼ်ႉၶႃႈ မိူင်းထႆးပေႃးယိူင်ႈမိူင်းတႆးတႄႉ တၢႆၸဝ်ႈၶႃႈၼေႃႈ။ ယႃႈၶၼ်းဝၢၼ်လၢင်းၶိူဝ်း ထုၵ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ မၼ်းၵေႃႈပဵၼ်ၸိူင်ႉၼႆၶႃႈၼေႃႈ ပဵၼ်ၸိူင်ႉၼႆၶႃႈ။ မိူင်းႁဝ်းၶႃႈၵေႃႈ တုၵ်ႉၶၵၼ်ၶႃႈၼေႃႈ မိူင်းႁဝ်းၵေႃႈ တုၵ်ႉၶၵၼ် ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼေႃႈ ၵူၼ်းႁဝ်းၶႃႈၵေႃႈ လႆႈပၢႆႈၽၢတ်ႇဝၢၼ်ႈယၢၼ်မိူင်းမႃး ဢမ်ႇၸၢင်ႈႁိုဝ်ၶႃႈၼေႃႈ ႁဵတ်းမၢၵ်ႇမူႇၼႂ်းၵႄႈႁိပ်ႇၶႃႈၼေႃႈ တေမိူဝ်းၵႂႃႇတၢင်းမိူင်းႁဝ်းၵေႃႈ ဢမ်ႇၸၢင်ႈၶႃႈၼေႃႈ ယူႇၵႂႃႇၼႂ်းမိူင်းထႆးၼႆႉၶႃႈ ၸဝ်ႈသြႃႇၶႃႈၼေႃႈ ဢဝ်ၵၢမ်ႇတြႃးမၼ်းဝႃႈၶႃႈၼႄႇ ထိုင်တႃႇလႂ်ၵေႃႈ ၵျေႃႇတႃႇၼၼ်ႉ ဝၼ်းၸိူင်ႉၸႂ်ၸႂ်မဝ်းဝႃႈၶႃႈၼေႃႈ။ ဢေးလူး ပီႈၼွင်ႉမိူင်းတႆးႁဝ်းၶႃႈတႄႉတႄႉ ပီႈၼွင်ႉပလွင်ၶဝ်ၵေႃႈ ႁမ်ႉဢွၼ်ၵၼ်ႁႆႈဢိုဝ်ႇဢိုဝ်ႇဢႃႇဢႃႇၶႃႈၼေႃႈ။ ဢၼ်ပဵၼ်သိုၵ်းမၢၼ်ႈဢဝ်မၢၵ်ႇမႃးပွႆႇသႂ်ႇၵျွင်းပလွင်ၶဝ်ၼၼ်ႉၶႃႈၼေႃႈ။ ပလွင်ၵေႃႈ သမ်ႉဝႃႈၶႂ်ႈလႆႈပီႇၼႄႇၶႃႈၼေႃႈ ၶႂ်ႈလႆႈပီႇၼႄႇ ၵႂႃႇတိုၵ်းဢဝ်တီႈမၢၼ်ႈ ယိုဝ်းတီႈမၢၼ်ႈၶႃႈၼေႃႈ။ ဢူဝ်း မၼ်းလႆႈလေႃႇၼႃႇ မၼ်းလႆႈ ၵွပ်ႈပိူဝ်ႈဝႃႈ ပလွင်ၼႆႉ မၼ်းၵေႃႈဢမ်ႇမီးၵွင်ႈယိုဝ်းႁိူဝ်းမိၼ်ၶႃႈၼေႃႈ ဢမ်ႇမီးၵွင်ႈယိုဝ်းႁိူဝ်းမိၼ်။ ပေႃးဝႃႈတိုၵ်းပေႉမၢၼ်ႈတၢင်းလိၼ်ၵူၺ်းၼႆ တၢင်းၵၢင်ႁၢဝ်ၶဝ်သမ်ႉႁႄႉလႆႈၼႆၵေႃႈ မၢၼ်ႈၵေႃႈတေဢဝ်မၢၵ်ႇမႃးယွၼ်ႇပၼ်ၶဝ် မၢၵ်ႇ 500 ပွၼ်း မႃးယွၼ်ႇပၼ်ၶဝ်ၼႆၵေႃႈ ၵွႆၵႂႃႇတိၵ်းတိၵ်းၶႃႈၼေႃႈ။ မိူင်းႁဝ်းၼႆႉၵေႃႈ ဢမ်ႇႁူႉဝႃႈတေပဵၼ်ႁိုဝ်ပဵၼ်ႁႃၵႂႃႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လိုၵ်ႉဢဝ်ၶႃႈၼေႃႈ ၶႃႈၸၢႆးၶမ်းလၢဝ်ၵေႃႈ တေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၶႃႈၼေႃႈ။ ပေႃးဝႃႈ ဝၼ်းၼႃႈဝၼ်းတႃမႃးၶႃႈၼေႃႈ ႁဝ်းၶႃႈၵွႆႈၺႃးၵၼ်ၶႃႈ။ ၶႅၼ်းတေႃႈ ပီႈၼွင်ႉၶဝ် ၵူတ်းတဵၵ်းလၢႆႉတဵၵ်းသျႄးပၼ် တၢင်းၶျွင်ႈယူႇထုပ်ႉၶႃႈ ၸၢႆးၶမ်းလၢဝ်သေၵမ်းၶႃႈၼေႃႈ။ ယႃႇပေလိုမ်းတဵၵ်းပၼ်ႁိင်ႇလမ်လမ်ၼၼ်ႉၶႃႈၼေႃႈ။ ပေႃးၶႃႈတဵၵ်းၵမ်းၼိုင်ႈၼႆ ႁိင်ႇမၼ်းတေဢွၵ်ႇမႃးသၢမ်လုၵ်ႈၶႃႈၼေႃႈ။ ယဝ်ႉၵေႃႈ ၶိုၼ်းတဵၵ်းပၼ်ထႅင်ႈၵမ်းၼိုင်ႈၶႃႈၼေႃႈ ဢွၵ်ႇမႃးလုၵ်ႈတၢင်းၼိူဝ်ၼၼ်ႉၶႃႈၼေႃႈ။ ပွင်ႇဝႃႈ တိတ်းတၢမ်းယဝ်ႉၼႆ ပေႃးဝႃႈၶႃႈမီးၶၢဝ်ႇမႂ်ႇမႂ်ႇ ၼႆၵေႃႈ တေမႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ထႅင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းထႆးၼႆႉၵေႃႈ ႁၢဝ်ႈႁႅင်းမိူၼ်ၵၼ်ၶႃႈ ၶၢဝ်ႇငၢဝ်းၼႆႉၶႃႈၼေႃႈ။ မိူင်းထႆးၼႆႉ ၶၢဝ်ႇငၢဝ်းၼႆႉ တေမီးယူႇသွင်လွင်ႈၶႃႈ ဢၼ်ႁၢဝ်ႈႁႅင်းၼႃႇ မိူဝ်ႈလဵဝ်ၼႆႉၶႃႈၼေႃႈ။ ၶေႃႈထီႉၼိုင်ႈၵေႃႈ ၵွပ်ႈပိူဝ်ႈဝႃႈ တၢင်းလူင်ပွင်ၸိုင်ႈၶႃႈၼေႃႈ လူင်ပွင်ၸိုင်ႈ ၶုၼ်ဢုင်းဢိင်းၶႃႈၼေႃႈ ၼႃႇယူၵ်ႉဢုင်းဢိင်း ပဵၼ်ၼၢင်းယိင်းၶႃႈၼေႃႈ ႁၢင်ႈလီလီၶႃႈၼေႃႈ ပဵၼ်လုၵ်ႈၼႃႇယူၵ်ႉၵဝ်ႇ ဢတီတ်ၼႃႇယူၵ်ႉ ၶုၼ်ထၵ်ႉသိၼ်ၶႃႈၼေႃႈ လႆႈဢုပ်ႇၵၼ်တင်း ႁုၼ်းသဵၼ်းၶႃႈၼေႃႈ။ ႁုၼ်းသဵၼ်းၼႆႉ ပဵၼ်ပရထၢၼ်းသၽႃးၶွင်မိူင်းၵမ်ႇပူးၶျႃးၶႃႈၼေႃႈ မိူင်းၵမ်ႇပူးၶျႃး။ ယွၼ်ႉပိူဝ်ႈဝႃႈ ၶလိပ်ႉသဵင်ၼၼ်ႉဢွၵ်ႇမႃးႁေၼႆ ၵူၼ်းမိူင်းၶဝ်ထွမ်ႇၺႃးၼႆ မၼ်းပေႃးၶႂ်ႈသၢင်ႇထုၵ်ႇၼႆလႄႈ ပိူၼ်ႈတေၸႂ်ႉႁႂ်ႈၼႃႇယူၵ်ႉၼႆႉ ယွၼ်းဢွၵ်ႇၵၢၼ်ဢွၵ်ႇငၢၼ်းႁေ ႁႂ်ႈလိူၵ်ႈတင်ႈမႃးမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းဢၼ်ႁွၼ်ႉႁႅင်း တီႈမိူင်းထႆးၼႆႉ တႄႉတႄႉဝႃႈဝႃႈၶႃႈၼေႃႈ။ ယဝ်ႉၵေႃႈ ထႅင်ႈတၢင်းၼိုင်ႈၵေႃႈ ၵမ်ႇပူးၶျႃးၶဝ်ၵေႃႈ သမ်ႉၶႂ်ႈလႆႈၶိုၼ်း ပရႃသၢတ်ႇၼႆၶႃႈၼေႃႈ ပရႃသၢတ်ႇ သီႇပရႃသၢတ်ႇၼၼ်ႉၶႃႈ။ ၶႂ်ႈၽိုတ်ႉဢဝ်လႅၼ်လိၼ်ထႆးၼႆၶႃႈၼေႃႈ။ ထႆးၶဝ်ၵေႃႈဢမ်ႇယွမ်းၼႆ လွင်ႈၼႆႉၵေႃႈပဵၼ်ပၼ်ႁႃၵၼ်ၶႃႈၼေႃႈ။ ဢမ်ႇႁူႉဝႃႈတေတိုၵ်းၵၼ်ႁႃႉ တေယိုဝ်းၵၼ်ႁႃႉ တေလၼ်ႇလႅၼ်မၼ်းသႂ်ႇၵၼ်မိူဝ်ႈလႂ်ၼႆ ဢၼ်ၼႆႉၵေႃႈ ႁဝ်းၶႃႈၵေႃႈပႂ်ႉတူၺ်းၶႃႈၼေႃႈ။ ပီႈၼွင်ႉတၢင်းမိူင်းထႆးၶဝ်ၵေႃႈ တေပႂ်ႉတူၺ်း ပႂ်ႉၶၢတ်ႈလၢမ်း ငဝ်းလၢႆးပၢင်တိုၵ်း ပေႃးတိုၵ်းၵၼ်မႃးတႄႉတႄႉ ၽႂ်တေပေႉ ၽႂ်တေၵၢၼ်ႉၼႆ ၵူၼ်းႁဝ်းၼႆႉ မၼ်းသူၼ်ၸႂ်ၵၼ်ၼႆၶႃႈၼေႃႈ။ ၶႂ်ႈႁူႉဝႃႈ ၽႂ်တေပေႉ ၽႂ်တေၵၢၼ်ႉၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းမႃးတူၺ်း ဢဵၼ်ႁႅင်း ၵူႈၸိူဝ်ႉၵူႈမဵဝ်းၶႃႈၼေႃႈ ၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ ဢဵၼ်ႁႅင်းငိုၼ်းတွင်းၼႆႉ တၢင်းမိူင်းထႆးၼႆႉ ၼိူဝ်ၵႂႃႇၵမ်ႇပူးၶျႃး လၢႆထဝ်ႈၶႃႈၼေႃႈ။ ၵမ်ႇပူးၶျႃးၼႆႉ ၶိူင်ႈမိၼ်တိုၵ်းၵေႃႈဢမ်ႇမီးၶႃႈၼေႃႈ။ တေႃႈတႄႉဝႃႈ မီးႁိူဝ်းမိၼ်ပၢင်ႇၵႃႇ ဢိုၵ်းဢိုၵ်းၼၼ်ႉၵူၺ်းၶႃႈၼေႃႈ။ ဢၼ်ၼၼ်ႉၼႆႉ ၵႂႃႇသူႈပိူၼ်ႈဢမ်ႇလႆႈၶႃႈၼေႃႈ။ တၢင်းမိူင်းထႆးၶဝ် ပိူၼ်ႈမီး F-16 ၶႃႈၼေႃႈ။ ပိူၼ်ႈမီးၶိူင်ႈမိၼ်ၵရိပ်ႉၽႅၼ်ႉၶႃႈၼေႃႈ။ လၢႆၸိူဝ်ႉလၢႆမဵဝ်း ပိူၼ်ႈမီးၽုင်မိၼ် ၵျႃႉၼႃႇၶႃႈ။ ပိူၼ်ႈဢဝ်ၽုင်မိၼ်ပိူၼ်ႈ ၵႂႃႇပွႆႇသႂ်ႇႁိူၼ်း ၶွင်ႁုၼ်းသဵၼ်း ႁုၼ်းမၼဵတ်ႉၵေႃႈ ယင်းလႆႈၶႃႈၼေႃႈ။ ပေႃးဝႃႈႁၢမ်းၵၼ်မႃးတႄႉတႄႉၼႆတႄႉၵေႃႈ ၶႃႈဝူၼ်ႉဝႃႈ တေသူႈထႆးဢမ်ႇလႆႈၶႃႈၼေႃႈ၊ သူႈထႆးဢမ်ႇလႆႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ လိုၵ်ႉၵေႃႈလိုၵ်ႉမႃး တေယွၼ်းလိုဝ်ႈႁိူဝ်ႉၵွၼ်ႇၶႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈပီႈၼွင်ႉၶႃႈ ၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ၵတ်းယဵၼ် ၶိုၼ်ႈယႂ်ႇမႂ်ႇသုင်သေၵမ်းၼႃႈၶႃႈ။ မႂ်ႇသုင်ၶႃႈ။